မိူဝ်ႈတၼ်းဝၼ်းလီပီမျၢတ်ႈ မိူဝ်ႈတၼ်းဝၼ်းမိူဝ်ႈၼႆႉ ပီသႃႇသၼႃႇၽြႃးပဵၼ်ၸဝ်ႈႁဝ်း 2569 ဝႃႇ၊ ပီတႆးႁဝ်း 2120 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 3 လွၵ်ႈလႆႈမႃး 9 ၶမ်ႈၵေႃႈတၼ်း 9 ဝၼ်းၵေႃႈႁွတ်ႈၼႆ မိူဝ်ႈတၼ်းဝၼ်းမိူဝ်ႈၼႆႉ ၸွမ်းလူၺ်ႈ ၸေႇတၼႃႇ သတ်ႉထႃႇတြႃး ဢၼ်ပဵၼ် ပေႃႈမႄႈဢွၵ်ႇတၵႃႇၶဝ် သိူင်ႇတိူင်းမိူင်းၵႃလိ တင်းမူတ်းတင်းသဵင်ႈ ဢဝ်ဢၼ်ပဵၼ်ၶူးဝႃးပေႃႈႁဝ်း တၢင်ႇသီႇမွမ်ႇၸွမ်ႁူဝ်သေလႄႈ ၸဝ်ႈၶူးလူင်ႁဝ်း ၸဝ်ႈၶူးၼၼ်ႇတမႃႇလႃႇ ၵဵင်းတုင်လႄႈသင် ႁူမ်ႈလူၺ်ႈ ၸဝ်ႈၶူးလူင်ႁဝ်း ၸဝ်ႈၶူးၺႃႇၼသီႇရိ မႁႃႇပေႃးထိ တႃႈၶီႈလဵၵ်းလႄႈသင်ၼႆ ႁူမ်ႈလူၺ်ႈ တူၼ်ၶူးသြႃႇၸဝ်ႈသုၶမ်းႁဝ်း ႁူမ်ႈၵၼ်သေလႄႈ လႆႈမႃးပိုတ်ႇၵုၺ်ႇပၢင်တြႃး ဝႃႈၸိူင်ႉၼင်ႇၼႆလႄႈ ၶမ်ႈၼႆႉ မိူဝ်ႈတၼ်းဝၼ်းမိူဝ်ႈၼႆႉ တႃႇတေမႃး မဵတ်ႉတႃႇတြႃးပၼ်ယေႃးၵီႇ ၽူႈၵူၼ်းလဵဝ်ၶဝ် သိူင်ႇတိူင်းမိူင်းၶမ်းၵႃလိၼႆႉၼႆ တူၵ်းပုၼ်ႈၽွၼ်းႁဝ်း ၸဝ်ႈၵေႃးဝိတလႃႇသဵဝ်ႈ တေလႆႈၶိုၼ်းမႃးမဵတ်ႉတႃႇတြႃးပၼ် ဝႃႈၸိူင်ႉၼင်ႇၼႆလႄႈ ဢွၼ်တၢင်းသုတ်း ႁႂ်ႈလႆႈယွၼ်းတူင်ႉတၵ်ႉ မႂ်ႇသုင်ဝႆႈသႃ ထိုင်သင်ႇၶႃႇၸဝ်ႈပီႈၸဝ်ႈၼွင်ႉၶဝ် တင်းမူတ်းတင်းသဵင်ႈလႄႈ ပေႃႈပွင်မႄႈဢွၵ်ႇၶဝ် ယေႃးၵီႇၶဝ်တင်းသဵင်ႈ ဢွၼ်ၵၼ်ယူႇလီၵိၼ်ဝၢၼ် ယူႇလီသုင်ဝၢၼ်ၵၼ် ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃးၶႃႈၼေႃႈ။ ၸဝ်ႈၶဝ် ႁဝ်းႁႃး ဢမ်ႇၺႃးၵၼ်ၼႆႉ မီးလၢႆပီယဝ်ႉ၊ မီး 6 ပီၸိူင်ႉၼႆယူႇၼေႃႈ။ မီး 6 ပီယဝ်ႉၼႆ။ ၸဵမ်မိူဝ်ႈပၢင်တြႃး တီႈၵျွင်းမိူင်းယၢႆး တီႈၵျွင်းဝေႇလုဝုၼ်ႇၼႆႉလႄႈ ႁဝ်းၺႃးၵၼ်ၼႆ။ ယွၼ်ႉပိူဝ်ႈ ၶၢဝ်းတၢင်း ယေႃးၵႃႇၶူဝ်ႇဝိတ်ႉၵေႃႈ ပိူင်ၼိုင်ႈ၊ ယဝ်ႉၵေႃႈ ဝၢၼ်ႈမိူင်း သုၵ်ႉသၵ်ႉဢူၼ်ၵဝ်း ႁႄႈလႄႈ ၵူႈၸိူဝ်ႉၵူႈပိူင်သေ ႁဝ်းဢမ်ႇလႆႈၺႃးၵၼ်ၼႆ။ လႆႈၶိုၼ်းမႃးႁူပ်ႉထူပ်းႁၼ်ၵၼ်ၼႆၵေႃႈ ၸူမ်းသိူဝ်းၵျႃႉ။ တၵႃႇၶဝ် ၸွင်ႇတွင်းၸဝ်ႈႁႃႉ၊ တွင်းတႄႉတႄႉႁႃႉ။ မၢင်ၸိူဝ်း ၸဝ်ႈၵႂႃႇႁေႃးတြႃး တၢင်းမိူင်းႁၢင်ႈမိူင်းႁႅင်းၼႆႉ ၶဝ်ထၢမ်ၸဝ်ႈႁဝ်း ဢလူဝ်း ၸဝ်ႈၵေႃးဝိတ မေႃထဝ်ႈၼေႃႈ ၼႆဝႃႈ။ ၶဝ်ဝႃႈၵေႃႈ ၶဝ်ဝႃႈ ၸဝ်ႈႁဝ်းဢမ်ႇမေႃထဝ်ႈ ၼႆဝႃႈ။ ၸဝ်ႈၵေႃႈဝႃႈ ၶွင်ၸဝ်ႈၸမ်ႉယၢမ်ႈထဝ်ႈၼႃႇ ၸဝ်ႈတေႁဵတ်းႁိုဝ်မေႃ။ ၸွင်ႇၸႂ်ႈဢႃႈ၊ ပေႃးႁဝ်းယၢမ်ႈထဝ်ႈ မေႃထဝ်ႈဢမ်ႇမေႃထဝ်ႈ။ ၶွင်ႁဝ်းဢမ်ႇပႆႇယၢမ်ႈထဝ်ႈၼႃႇ တၵႃႇၶဝ်ဝႃႈ။ ၸဝ်ႈဝႃႈၼႆၶႃႈ။ တေႃႈမိူဝ်ႈၼႆႉ တေလႆႈမႃးၽၢၵ်ႇတွၼ်ႈပၼ် ယေႃးၵီႇႁဝ်းၶဝ် ၽူႈၵူၼ်းလဵဝ်ၶဝ် တင်းမူတ်းတင်းသဵင်ႈ ၼႆၵေႃႈ ၸူမ်းသိူဝ်းတႄႉတႄႉၼႆ။ မိူဝ်ႈၼႆႉ ၸဝ်ႈတေတြႃး တီႈၼႂ်းထမ်းတြႃး ၽြႃးပဵၼ်ၸဝ်ႈ သုတ်ႉတၼ်ႇပိတၵၢတ်ႈ သင်ႇၶႃႇရဝႃႇတသုတ်ႈၼၼ်ႉသေလႄႈ မႃးၽၢၵ်ႇတွၼ်ႈပၼ် ယေႃးၵီႇ ၽူႈၵူၼ်းလဵဝ်ၶဝ်ၵႂႃႇ။ ႁူဝ်ၶေႃႈတြႃးႁဝ်း သႂ်ႇဝႆႉဝႃႈႁိုဝ်ၼႆ ႁူဝ်ၶေႃႈတြႃးသႂ်ႇဝႆႉဝႃႈ လုၵ်ႈၼွင်ႉလီၼႆဝႃႈ။ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ တပႄးလီၼႆၵေႃႈဝႃႈ လုၵ်ႈၼွင်ႉလီၼႆၵေႃႈဝႃႈ။ ၸိူဝ်းဢၼ်ႁဝ်းပဵၼ် ၶူးသွၼ်တင်းမူတ်းတင်းသဵင်ႈ မေႃသွၼ်တင်းမူတ်းတင်းသဵင်ႈ ၸွင်ႇၶႂ်ႈမီးလုၵ်ႈၼွင်ႉတပႄးလီ၊ ၶႂ်ႈမီးဢႃႈ။ ၸိူဝ်းဢၼ်ပဵၼ် ပေႃႈမႄႈၶဝ် ၸိူဝ်းဢၼ်ႁဝ်းႁဵတ်းၼႃႈၵၢၼ်တၢင်းငၢၼ်းဝႆႉ ၸိူဝ်းၼၼ်ႉၵေႃႈ ၸွင်ႇၶႂ်ႈမီးလုၵ်ႈၼွင်ႉတပႄးလီ၊ ၶႂ်ႈမီးဢိူဝ်ႈ။ ပေႃးၼႆ ႁဝ်းလူဝ်ႇၶိုၼ်းထၢမ်တူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇလူး ၸွင်ႇယၢမ်ႈပဵၼ်လုၵ်ႈၼွင်ႉတပႄးလီမႃးႁႃႉၼႆ တေလႆႈထၢမ်ဝႃႈ ဢမ်ႇလႆႈထၢမ်ဝႃႈ။ တူဝ်ၸဝ်ႈၵဝ်ႇ သမ်ႉယၢမ်ႈႁဵတ်းလုၵ်ႈၼွင်ႉတပႄးလီပိူၼ်ႈ သမ်ႉမႃးၶႂ်ႈပဵၼ် ၶႂ်ႈလႆႈလုၵ်ႈၼွင်ႉတပႄးလီ ဢၼ်ဝႃႈၼၼ်ႉ ၸွင်ႇတေလႆႈဢႃႈ။ ဢမ်ႇလႆႈၼေႃႈ။ ၸင်ႇဝႃႈ လုၵ်ႈၼွင်ႉတပႄးလီၼႆ တႃႇတေပဵၼ်လုၵ်ႈၼွင်ႉတပႄးလီၼႆ ၽြႃးပဵၼ်ၸဝ်ႈႁေႃးဝႆႉ တီႈၼႂ်းသင်ႇၶႃႇရဝႃႇတသုတ်ႈၼၼ်ႉ မၼ်းမီးဝႆႉၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈသႃႇရိပုတ်ႉတရႃႇၼႆႉၼႆႉ တႃႇမၼ်းၸဝ်ႈတေၶဝ်ႈမႃးၼႂ်းသႃႇသၼႃႇၼၼ်ႉ မၼ်းလႆႈထွမ်ႇတြႃးၽြႃးပဵၼ်ၸဝ်ႈသေလႄႈ ၶဝ်ႈမႃးဢမ်ႇၸႂ်ႈ။ မၼ်းလႆႈထွမ်ႇတြႃးၽႂ်ၼႆ လႆႈထွမ်ႇတြႃးၸဝ်ႈဢသၸ်ႉၸီႇၼႆဝႃႈ။ လႆႈထွမ်ႇတြႃးၽႂ်ၵေႃႈ လႆႈထွမ်ႇတြႃးၸဝ်ႈဢသၸ်ႉၸီႇၶဝ်ႈမႃး။ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ မီးႁႃႈပႃးၼႃႇၼေႃႈ။ ၸဝ်ႈၵွၼ်းတိၺ်ႇၺ ဝပ်ႉပ ပတိယ မႁႃႇၼၢမ်ႇ ဢသၸ်ႉၸီႇၼႆႉ မီးလၢႆပႃး။ ၼႂ်းႁႃႈပႃးၼၼ်ႉၼႆႉ ၸဝ်ႈသႃႇရိပုတ်ႉတရႃႇၼႆႉ မၼ်းၸဝ်ႈလႆႈထွမ်ႇတီႈ ပၼ်ႇၸဝၵ်ႉၵီႇႁႃႈပႃး ပႃးဢၼ်လဵၵ်ႉလိူဝ်ပိူၼ်ႈသုတ်း ၸဝ်ႈဢသၸ်ႉၸီႇၼၼ်ႉသေလႄႈ ၶဝ်ႈမႃးၼႂ်းသႃႇသၼႃႇ။ ပေႃးဝႃႈမၼ်းၸဝ်ႈပဵၼ်ရႁၢၼ်း ၶဝ်ႈမႃးၼႂ်းသႃႇသၼႃႇယဝ်ႉၼႆ ၸဝ်ႈဢသၸ်ႉၸီႇၼႆႉ ၸဝ်ႈသႃႇရိပုတ်ႉတရႃႇၼႆႉ မၼ်းၼပ်ႉယမ်သြႃႇမၼ်း မွၵ်ႈၵႃႈႁိုဝ်ၼႆ ပေႃးဝႃႈၵၢင်ၶမ်ႈမၼ်းတေၵိင်း ပေႃးၼႆၸိုင် မၼ်းထွမ်ႇၶၢဝ်ႇသြႃႇမၼ်းဝႃႈ မိူဝ်ႈၼႆႉ သြႃႇၵဝ်မီးတၢင်းလႂ်ၼႆ ပေႃးမီးတၢင်းႁွင်ႇၼႆ ဝၢႆႇႁူဝ်ၵႂႃႇတၢင်းႁွင်ႇႁေ ၵိင်းဝႃႈ။ ပေႃးသြႃႇမၼ်းမီးတၢင်းၸၢၼ်း ဝၢႆႇႁူဝ်ၵႂႃႇတၢင်းၸၢၼ်းႁေ ၵိင်း။ ပေႃးသြႃႇမၼ်းမီးတၢင်းတူၵ်း ဝၢႆႇႁူဝ်ၵႂႃႇတၢင်းတူၵ်းသေ ၵိင်း။ ပေႃးသြႃႇမၼ်းမီးတၢင်းဢွၵ်ႇ ဝၢႆႇႁူဝ်မၼ်းၵႂႃႇတၢင်းဢွၵ်ႇသေ ၵိင်းၼႆ။ ဢၼ်ၼႆႉပွင်ႇဝႃႈ မၼ်းၼပ်ႉယမ်သြႃႇမၼ်းႁႃႉ ဢမ်ႇၼပ်ႉယမ်ႁႃႉ။ ၼပ်ႉယမ်။ ပေႃးၼႆ မိူဝ်ႈလဵဝ်ၼႆႉ ဢၼ်ႁဝ်းမႃးၶဝ်ႈပၢင်တြႃးတီႈၼႆႈၼႆႉ ပဵၼ်ၵျွင်းၸဝ်ႈပေႃႈသိၼ်ထမ်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၼႆ ၸိူဝ်းႁဝ်းၼႆႉ ပဵၼ်လုၵ်ႈၼွင်ႉၸဝ်ႈပေႃႈသိၼ်ထမ်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၼႆ ၸွင်ႇၶႂ်ႈပဵၼ်တပႄးလီဢႃႈ။ ပေႃးၶႂ်ႈပဵၼ်တပႄးလီၼႆ တေလႆႈၶတ်းၸႂ်ႁႃႉ ဢမ်ႇလႆႈၶတ်းၸႂ်ႁႃႉ။ တေလႆႈၶတ်းၸႂ် ယေႃးၵီႇႁဝ်းၶဝ် ၼေႃႈ တေလႆႈၶတ်းၸႂ်။ ၵူၺ်းၵႃႈ ၸဝ်ႈႁဝ်းတူၺ်း ပီႈၼွင်ႉၼႂ်းမိူင်းတႆးႁဝ်းၵမ်ႈၼမ် ဢမ်ႇဝႃႈသင်ႇၶႃႇ ဢမ်ႇဝႃႈၵူၼ်းႁိူၼ်း ပေႃးဝႃႈ ဝၼ်းၵိူတ်ႇၸဝ်ႈပေႃႈသိၼ်ထမ်းဝၼ်းၸုမ်ႉၼႆ ၸိူဝ်းဢၼ်ၵႂႃႇမိူင်းၽူင်းၵေႃႈၵႂႃႇ ၸိူဝ်းဢၼ်ၵိုတ်းတီႈၵၢၼ်တီႈၵျွင်း ၸိူဝ်းဢၼ်ၵိုတ်းတီႈဝၢၼ်ႈတီႈသူၼ်ၼႆၵေႃႈ မၢင်ၸိူဝ်း တၢင်ႇသွမ်းယွၼ်းသူးပၼ်ဝၼ်းၵိူတ်ႇဝၼ်းၸဝ်ႈၼႆ ၸွင်ႇႁဵတ်းႁႃႉ ဢမ်ႇႁဵတ်းႁႃႉ။ ႁဵတ်းဢိူဝ်ႈ ၸဝ်ႈမႃးတူၺ်း ဢၼ်ပဵၼ် ၶႅပ်းႁၢင်ႈၶူးပေႃႈ မီးယူႇၵႃႈၼၼ်ႉၼေႃႈ။ ၸဝ်ႈလိုမ်းလၢတ်ႈတီႈယူႇၸဝ်ႈႁဝ်းၼေႃႈ။ ၸဝ်ႈႁဝ်း ယူႇလႃႈသဵဝ်ႈ တီႈၸဝ်ႈသြႃႇသုၶမ်း လွႆတိၼ်ၶမ်း မူႇၸေႊၵေႃႈယူႇ။ ၵူၺ်းၵႃႈ မိူဝ်ႈ 2021 ၼႆႉ ၸဝ်ႈႁဝ်းမိူဝ်းတီႈၽြႃးလူင်လွႆမွၵ်ႇၶဝ်ႈၼႆႉ ၸွင်ႇယၢမ်ႈငိၼ်း။ မၢင်ၸိူဝ်းၵေႃႈယၢမ်ႈငိၼ်း မၢင်ၸိူဝ်းၵေႃႈတေယၢမ်ႈၽႅဝ် မၢင်ၸိူဝ်းၵေႃႈဢမ်ႇယၢမ်ႈၽႅဝ် မၢင်ၸိူဝ်းၵေႃႈတေယၢမ်ႈႁၼ်ၼႂ်းလႅင်းၼႆႉ ၸဝ်ႈႁဝ်းမိူဝ်းတီႈၽြႃးလူင်ဝႆႉ တီႈလွႆမွၵ်ႇၶဝ်ႈၼႆႉ ယၢၼ်ၵႆဝဵင်းလႃႈသဵဝ်ႈ 13 လၵ်း ပၢႆလိူဝ်ပဵၼ်ၵူၼ်းဝၢၼ်ႈၼွၵ်ႈ သမ်ႉယူႇၼွၵ်ႈဝၢၼ်ႈၼႃႇ တၵႃႇၶဝ်ဝႃႈ ၸဝ်ႈၼႆႉၼေႃႈ။ ပၢႆလိူဝ်ပဵၼ်ၵူၼ်းဝၢၼ်ႈၼွၵ်ႈ သမ်ႉႁဵတ်းသင် ၵႂႃႇယူႇၼိူဝ်ၸိၵ်းလွႆဝႃႈၼၼ်ၼႃႇ။ တႄႉၵေႃႈ ၸဝ်ႈတီႈထုင်ႉပူင်းၼႆႉ မိူဝ်းလႄႇ ၸဝ်ႈဝႃႈ ၶီႇၵႃးလူင် မိူဝ်းလုၵ်ႉလႃႈသဵဝ်ႈမိူဝ်းၼႆႉ ဢႃးလူဝ်း တႆးၵေႃႉၼႆႉ ႁဵတ်းမၼ်းမႃးယူႇၼႂ်းထိူၼ်ႇၽႃႉ 3000 လူင်လႃႇၼႆ ၼႆဝႃႈၸဝ်ႈ။ ၸဝ်ႈမိူဝ်းတီႈၽြႃးဝႆႉၵႃႈၼၼ်ႉ ၸဝ်ႈၵေႃႈ ၸဝ်ႈႁဵတ်းဝႆႉပၼ် ၸဝ်ႈႁဵတ်းပၼ်ဝၼ်းၵိူတ်ႇသီႇပႃး တီႈၸဝ်ႈ ပေႃးဝၼ်းၵိူတ်ႇၶူးဝႃးပေႃႈ ၸဝ်ႈႁဵတ်းၵဵၵ်ႉၶဝ်ႈမုၼ်းႁေ တၢင်ႇသွမ်းပၼ်တႃႇသေႇ။ ပေႃးဝၼ်းၵိူတ်ႇၸဝ်ႈသြႃႇသုၶမ်း ၸဝ်ႈၶဝ်ႁဵတ်းၶဝ်ႈမုၼ်းႁေၵႃႈ ၵၢပ်ႈသွမ်းၵၢပ်ႈပႃးၼႆႉ ၶိုၼ်းၽိၼ်ႈမွၵ်ႇဢဝ်ထုင်ႉၸဝ်ႈၶဝ်ၼၼ်ႉ ႁႃႈႁူၵ်းဢိူင်ႇၼႆႉ မႃးႁူမ်ႈၵၼ်သုတ်ႇမုၼ်းႁေႃးထမ်း ဝၼ်းၵိူတ်ႇၸဝ်ႈၶူးလူင်ထမ်ႇမသႃႇမိ ယဝ်ႉၵေႃႈ ဝၼ်းၵိူတ်ႇသြႃႇၸဝ်ႈလူင်ႁဝ်းတႃႇပုင်ႇၼႆႉ ၸဝ်ႈႁဵတ်းပၼ်သီႇပႃး တီႈၸဝ်ႈႁဝ်းယူႇၼၼ်ႉ မီးယူႇမွၵ်ႈ 3-4 ပီၼႆႉ ၵူၺ်းၵႃႈ လႆႈပၢႆႈပီပၢႆၼႆႉၵေႃႈ ဢမ်ႇလႆႈႁဵတ်းၼၼ်ႉၼႃႇၼေႃႈ။ ပီၼႆႉ လႆႈၶိုၼ်းႁဵတ်းပၼ်ၼႆႉ ၶႂ်ႈဝႃႈတႄႉၵေႃႈ ပေႃးၸဝ်ႈၵဝ်ႇၼပ်ႉယမ်ဝႃႈ ပဵၼ်သြႃႇသမႃးၸဝ်ႈၵဝ်ႇ ပေႃးၼႆၸိုင် ပေႃးမၵ်းမၼ်ႈဝႃႈ ၸဝ်ႈပႃးၼႆႉ ပဵၼ်သြႃႇသမႃးႁဝ်းၼႆၵေႃႈ ႁဝ်းလူဝ်ႇၼပ်ႉယမ်ႁႃႉ ဢမ်ႇၼပ်ႉယမ်ႁႃႉ။ ၼပ်ႉယမ်။ ပေႃးၼႆ တႃႇတေပဵၼ်လုၵ်ႈၼွင်ႉတပႄးလီၼႆႉ သြႃႇသမႃးၼိုင်ႈၵေႃႉ ဢၼ်ဝႃႈၼႆႉ သမ်ႉတေလႆႈမီးၵုင်ႇဢႅင်ႇၵႃႇၸိူင်ႉႁိုဝ်လႃႇ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း။ ၼိုင်ႈ သွၼ်မႅင်ႇလွင်ႈႁူႉႁၼ်၊ သွင် လၢတ်ႈပၼ်လွင်ႈလီၸႃႉ၊ သၢမ် တၢင်းမေႃယႃႇသိူင်ႇလွင်ႈ၊ သီႇ ၶိူင်ႈၵိတ်ႇၶွင်ႈႁႄႉၶဵၼ်၊ ႁႃႈ သူင်ႇႁွတ်ႈတီႈလီသဝ်း။ ဝူတ်ႈႁဝ်းသြႃႇ မီးႁႃႈယိူင်ႈၼႆႉယဝ်ႉ။ မၢႆၼိုင်ႈ သွၼ်မႅင်ႇလွင်ႈႁူႉႁၼ်၊ မၢႆသွင် လၢတ်ႈပၼ်လွင်ႈလီၸႃႉ၊ မၢႆသၢမ် တၢင်းမေႃယႃႇသိူင်ႇလွင်ႈ၊ မၢႆသီႇ ၶိူင်ႈၵိတ်ႇၶွင်ႈႁႄႉၶဵၼ်၊ ႁႃႈ သူင်ႇႁွတ်ႈတီႈလီသဝ်းၼႆႉ ဝူတ်ႈႁဝ်းသြႃႇသမႃး မီးႁႃႈယိူင်ႈၼႆႉယဝ်ႉၼႆႉ။ ပေႃး ပေႃးပဵၼ်သြႃႇသမႃး ဢၼ်ၸႅတ်ႈဢၼ်သႂ် ပေႃးၼႆၸိုင် ဢင်ႇၵႃႇမၼ်း တေလႆႈတဵမ်ႁႃႈမဵဝ်းၼႆဝႃႈ။ လၢႆမဵဝ်းၵေႃႈ မၢႆၼိုင်ႈ သွၼ်မႅင်ႇလွင်ႈႁူႉႁၼ်၊ မၢႆသွင် လၢတ်ႈပၼ်လွင်ႈလီၸႃႉ၊ မၢႆသၢမ် တၢင်းမေႃယႃႇသဵင်ႈလွင်ႈ၊ မၢႆသီႇ ၶိူင်ႈၵဵတ်ႇၶွင်ႈႁိူဝ်ႉၶဵၼ်၊ မၢႆႁႃႈ သွင်ႁွတ်ႈတီႈလီသဝ်းၼႆႉ မီးႁႃႈပိူင်ၼႆႉ။ ဢမ်ႇဝႃႈသြႃႇၼႂ်းလေႃးၵုတ်ႉတရႃႇ ဢမ်ႇဝႃႈသြႃႇၼႂ်းလေႃးၵီႇ တေလႆႈမီးဢင်ႇၵႃႇႁႃႈပိူင်ၼႆႉ ၸင်ႇၵွႆႈပဵၼ်သြႃႇလီဢေႃႈ။ ဢၼ်ၼႆႉပဵၼ်ၽႂ်ႁေႃးလႃႇ၊ ၽြႃးပဵၼ်ၸဝ်ႈႁေႃး။ ၽႂ်ႁေႃးၵေႃႈ ၽြႃးပဵၼ်ၸဝ်ႈႁေႃး။ ပေႃးၼႆ ၽြႃးပဵၼ်ၸဝ်ႈႁေႃးၼႆႉ ၼိုင်ႈ သွၼ်မႅင်ႇလွင်ႈႁူႉႁၼ်ၼႆႉ ထမ်းတြႃးၸိူဝ်းၼႆႉ ၸွင်ႇသွၼ်ပၼ်ႁဝ်း ဢမ်ႇသွၼ်ၼႃႇ။ သွင် လၢတ်ႈပၼ်လွင်ႈလီၸႃႉ၊ ပေႃးႁဵတ်းဢၼ်ၼႆႉပဵၼ်လီ ပေႃးႁဵတ်းဢၼ်ၼႆႉပဵၼ်ဢၼ်ၸႃႉ ၸွင်ႇၸဝ်ႈႁေႃး ဢမ်ႇႁေႃးဢႃႈ။ ၵႃႈၼႆႉ သၢမ် တၢင်းမေႃယႃႇသဵင်ႈလွင်ႈၼႆႉ ထမ်းတြႃးဢၼ်မၼ်းၸဝ်ႈႁူႉမႃးၼၼ်ႉၼႃႇ မၼ်းၶိုၼ်းႁေႃးပၼ်သတ်ႉတဝႃႇမူတ်းမူတ်းလႄႈ ၵူၺ်းၵႃႈႁဝ်းဢမ်ႇဢဝ်လႆႈမူတ်းလူး ၸွင်ႇၸႂ်ႈဢမ်ႇၸႂ်ႈ။ ၺၢၼ်ႇႁဝ်းၸွင်ႇၶိုတ်း ၵူၺ်းၵႃႈ ၽြႃးပဵၼ်ၸဝ်ႈၸွင်ႇထိမ်ႇဢႃႈ ဢမ်ႇထိမ်ႇ ၸႂ်ႈၼႆလႃႇ။ ၵႃႈၼႆႉ မၢႆသီႇ သမ်ႉဝႃႈ ၶိူင်ႈၵိတ်ႇၶွင်ႈႁႄႉၶႅၼ်ၼႆႉ မိူၼ်ၸိူင်ႉမဵဝ်းဢၼ်တေပဵၼ်ၽေးႁဝ်း မဵဝ်းဢၼ်တေပဵၼ်ဢၼ်ႇတရၢႆႇႁဝ်းၸိူဝ်းၼၼ်ႉၼႆႉ မၼ်းၸဝ်ႈၸႂ်ႉဝႄႈ မၼ်းၸဝ်ႈၸွႆႈႁႄႉၸွႆႈၵႅတ်ႇပၼ်ၼႃႇ ၸႂ်ႈၼႆလႃႇ။ ၵႃႈၼႆႉ မၢႆႁႃႈ သူင်ႇႁွတ်ႈတီႈလီသဝ်းၼႆႉ ပေႃးႁဵတ်းဢၼ်ၼႆႉ ႁဵတ်းဢၼ်ၼႆႉ သူတေလႆႈၽႅဝ်တီႈလီဢေႃႈၼႃႇ၊ ပေႃးႁဵတ်းဢၼ်ၼႆႉ သူတေလႆႈၽႅဝ်တီႈၸႃႉဢေႃႈၼႆ မၼ်းၸဝ်ႈၼႄတၢင်းႁႃႉ ၸႂ်ႈဢမ်ႇၼႄတၢင်းႁႃႉ၊ ၼႄတၢင်းဢေႃႈ။ ပေႃးၼႆ ၽြႃးပဵၼ်ၸဝ်ႈၼႆႉ ပဵၼ်သြႃႇလီႁဝ်းယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၵႃႈၼႆႉ ပေႃးၽြႃးပဵၼ်ၸဝ်ႈယဝ်ႉ ႁဝ်းၶိုၼ်းမႃး ၸဝ်ႈပေႃႈသိၼ်ထမ်းလႄႈ ၼိုင်ႈ သွၼ်မႅင်ႇလွင်ႈႁူႉႁၼ် မၼ်းၸဝ်ႈလၢတ်ႈႁႃႉ ဢမ်ႇလၢတ်ႈႁႃႉ။ သွင် လၢတ်ႈပၼ်လွင်ႈလီၸႃႉ မၼ်းၸဝ်ႈႁေႃးႁႃႉ ဢမ်ႇႁေႃးႁႃႉ။ သၢမ် တၢင်းမေႃယႃႇသဵင်ႈလွင်ႈၼႆႉ ဢၼ်မၼ်းၸဝ်ႈၵျၢင်ႉမႃး လၢႆးဝႆႈၽြႃး မၼ်းၸဝ်ႈလၢႆးၼပ်ႉမၢၵ်ႇ မၼ်းၸဝ်ႈၵေႃႈႁေႃးသေႇသေႇလူး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးလေႃးၽၼမ် ပေႃးလေႃးၽဢေႇ ပေႃးဢမ်ႇမီးလေႃးၽ ၸွင်ႇၸႂ်ႈဢမ်ႇၸႂ်ႈ။ တႄႉဝႃႈ တၢင်းမေႃယႃႇသဵင်ႈလွင်ႈ ဢၼ်မၼ်းၸဝ်ႈမေႃမႃး ဢၼ်မၼ်းၸဝ်ႈႁဵၼ်းမႃး ဢၼ်မၼ်းၸဝ်ႈၵျၢင်ႉမႃး ဢၼ်မၼ်းၸဝ်ႈၵမ်မႃး လၢႆးမၼ်းၸိူဝ်းၼႆႉ ၸွင်ႇၼႄႁဝ်းႁႃႉ ဢမ်ႇၼႄႁဝ်းႁႃႉ။ ၼႄသေဢမ်ႇၵႃး ၼင်ႈၼႄႁဝ်းထႅင်ႈၼႆၵွၼ်ႇ ၸွင်ႇၸႂ်ႈဢမ်ႇၸႂ်ႈ။ ၼင်ႈတြႃးသေ ၼင်ႈၽႃႇဝၼႃႇသေဢမ်ႇၵႃး ပႆၶဝ်ႈထမ်ႈ ႁဝ်းၸွင်ႇၶဝ်ႈၸွမ်းလႆႈ ဢမ်ႇၶဝ်ႈလႆႈလူး ၸွင်ႇၸႂ်ႈဢမ်ႇၸႂ်ႈ။ တႆးၵေႃႉၸဝ်ႈမီး တပႄးၸဝ်ႈတီႈ မီးတီႈၸဝ်ႈပၢင် ပေႃးၸူဝ်းၵႂႃႇၶဝ်ႈထမ်ႈ ၵူဝ်ပၢၵ်ႇမၼ်းပိၵ်ႉၼႆဝႃႈဝႃႈ ယေႃးၵီႇၶဝ်ၼႃႇ ၸွင်ႇၵူဝ်။ ၵႃႈၼႆႉ မၼ်းဝႃႈ ၸွင်ႇၸဝ်ႈၶႂ်ႈ ၸဝ်ႈၶႂ်ႈဝၢင်းၸဝ်ႈ ၸွင်ႇၸဝ်ႈၶႂ်ႈၶဝ်ႈထမ်ႈ ဢမ်ႇၶႂ်ႈၶဝ်ႈၶႃႈ။ ႁႅင်းလႃႇၼႆႉ ႁဝ်းၼႆႉ မၼ်းလႅပ်ႈမိူၼ်လွၼ်ႇ 13 ၵေႃႉမိူင်းထႆးလူး ဢမ်ႇလႆႈမီးၽႂ်မႃးႁႃၼႆ။ ၸွင်ႇလႆႈပဵၼ်ဢႃႈ တၵႃႇၶဝ်ဝႃႈ။ မၼ်းဝႃႈ ဢူဝ်း လွၼ်ႇ 12 13 ၵေႃႉမိူင်းထႆးၼႆႉ ၵႂႃႇၶဝ်ႈထမ်ႈဢဝ်တၢင်းႁၢႆၵေႃႈ တေဢမ်ႇလူင်ပွင်ၸိုင်ႈ ပိူၼ်ႈၵေႃႈမႃးႁႃတၢင်းၵမ်ႇၽႃႇၼႆ။ ထိုင်ဢွၵ်ႇမႃးယဝ်ႉၼႆၵေႃႈ ပိူၼ်ႈဢွၼ်ၵၼ်တွၼ်ႈသူး ပိူၼ်ႈဢွၼ်ၵၼ်ယွင်ႈယေႃးၼမ်ႉၸႂ် ပိူၼ်ႈႁွင်ႉၵႂႃႇလီၽႅဝ်မိူင်းဝၼ်းတူၵ်းပုၼ်ႉၼႆ။ ပေႃးပဵၼ်သြႃႇၼႃႇ ပိူၼ်ႈႁဵတ်းဢၼ်ႁၢၼ်ႉ ပိူၼ်ႈပႆလႃႇၵွၼ်ႇ ဢၢပ်ႈႁၢင်ႈမၼ်းဢႃႈ တီႈပိူၼ်ႈၵႂႃႇၵေႃႈဢမ်ႇၵႂႃႇၼႆ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ ၸွင်ႇၸႂ်ႈ။ ၸွင်ႇဝႃႈ ၸဝ်ႈသြႃႇလူင်ႁဝ်း တီႈလေႃႇ တီႈမူႇၸေႊမီးပႃး ယႃႇပေၵႂႃႇယိူင်ႈ ၸဝ်ႈသိၼ်ထမ်းၶဝ် ၼႆဝႃႈ။ ၸဝ်ႈပေႃႈသိၼ်ထမ်းၼႆႉ ၶဝ်ႈထမ်ႈၼႆႉ 3 ပီ 3 လိူၼ် 3 ဝၼ်း ၸႂ်ႈႁိုဝ်လႃႇ။ ၸိူဝ်းႁဝ်းၼႆႉ ၵႂႃႇၶဝ်ႈတူၺ်းလေႃႇ ၵႂႃႇမွၵ်ႈ 15 ဝၼ်း ဢဝ်ၵေႃႈၵႂႃႇသေၶၢၼ်းၼႆ ဝၼ်းလႂ်ၵမ်းလဵဝ်ၼႆ ၸွင်ႇမႅၼ်ႈ မႅၼ်ႈ။ ၵေႃႈၸွင်ႇဝႃႈ ပႃႇရမီႇမိူၼ်ၵၼ်ၼႆႉ ယႃႇပေယိူင်ႈ ၸွင်ႇၸႂ်ႈဢမ်ႇၸႂ်ႈ။ ပိူၼ်ႈဝႃႈၸိူင်ႉႁိုဝ်ၼႆ ပေႃးဢမ်ႇမိူၼ် ယႃႇပေယိူင်ႈ၊ ယိူင်ႈၵေႃႈမၼ်းဢမ်ႇမိူၼ်၊ မိူၼ်ၵေႃႈပဵၼ်ဢၼ်ပွမ်ဝႆႉဝႃႈ ၸွင်ႇၸႂ်ႈႁႃႉ။ ၵႂၢမ်းမၢၼ်ႈၶဝ်ဝႃႈ မတူရင်မတူနဲ့၊ တူလည်းမတူဘူး၊ တူလည်းအတုပဲ ၼႆဝႃႈ ၸွင်ႇမႅၼ်ႈၼႃႇ။ ၸွင်ႇဝႃႈ ၵမ်းၼႆႉ တၢင်းမေႃယႃႇသဵင်ႈလွင်ႈၼႆႉ ၵမ်းၼႆႉ ၶိူင်ႈၵဵတ်ႇၶွင်ႈႁႄႉၶႅၼ်ၼႆႉ ဢၼ်တေပဵၼ်ၽေးၶဵၼ်ပုၼ်ႈတႃႇႁဝ်းၼၼ်ႉၼႆႉ မၼ်းၸဝ်ႈၸွႆႈၵႅတ်ႇပၼ် မၼ်းၸဝ်ႈၸွႆႈႁႄႉပၼ် တေလႆႈႁဵတ်းၵၢၼ်လီၼမ်ၼမ်သင်သင် ၸဝ်ႈဝႃႈႁႃႉ ဢမ်ႇဝႃႈ။ ၵမ်းၼႆႉ သူင်ႇႁွတ်ႈတီႈလီသဝ်းၼႆႉ ႁဝ်းဝႃႈမွၵ်ႈၶႃႈၼႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ပၢင်တြႃးဢၼ်ၼႆႉ ပၢင်တြႃးမိူၼ်ၸိူင်ႉ ၸဝ်ႈသြႃႇသုၶမ်းၼႆႉၵေႃႈ ၼိုင်ႈ သွၼ်မႅင်ႇလွင်ႈႁူႉႁၼ် လၢႆးယၵ်ႉတြႃး ၸွင်ႇသွၼ်ပၼ်ယေႃးၵီႇႁဝ်းၶဝ် တေလႆႈႁဵတ်းႁိုဝ်ယၵ်ႉ တေလႆႈႁဵတ်းႁိုဝ်ၼင်ႈ တေလႆႈႁဵတ်းႁိုဝ်ဝႆႉဝၢင်းၸႂ် သင်ၸႂ်ႈဢမ်ႇၸႂ်ႈ။ ၵေႃႈၼႆ လၢတ်ႈမၢႆသွင် လၢတ်ႈပၼ်လွင်ႈလီၸႃႉ။ ပေႃးပဵၼ်ၸိူင်ႉၼႆမႃး တေလႆႈဝႄႈၸိူင်ႉၼႆ၊ ပေႃးပဵၼ်ၸိူင်ႉၼႆမႃး တေလႆႈယဵၼ်ႉၸိူင်ႉၼႆ သင်ၸဝ်ႈႁေႃးဢမ်ႇႁေႃး။ ပေႃးဢႃႇယုင်ႇမႃး တေလႆႈဝႄႈၸိူင်ႉၼႆ။ တႄႇဝႃႈ လွင်ႈလီဢိၵ်ႇလွင်ႈၸႃႉၼၼ်ႉ ပေႃးႁဵတ်းဢၼ်ၼႆႉပဵၼ်ဢၼ်လီ ပေႃးႁဵတ်းပဵၼ်ၼႆႉပဵၼ်ဢၼ်ၶီၼႆ ၶဝ်ၸဝ်ႈႁေႃးၼႆ ယူႇတီႈသဵင်ႈ သြႃႇသမႃးၼိုင်ႈၵေႃႉသေလႄႈ ႁေႃးပၼ်ႁဝ်း။ ၵေႃႈၼႆ တၢင်းမေႃယႃႇသိူင်ႇလွင်ႈ မိူၼ်ၼင်ႇၸဝ်ႈသြႃႇသုၶမ်းၶဝ် မိူၼ်ၼင်ႇၸဝ်ႈပေႃႈသိၼ်ထမ်းၶဝ် မိူၼ်ၼင်ႇၸဝ်ႈၶူးမႃႇလႃႇၶဝ် မိူၼ်ၼင်ႇၸဝ်ႈၶူးလူင်ၶဝ် ၸဝ်ႈၶူးၺႃႇၼသီႇရိၶဝ် ဢၼ်မႃးပိုတ်ႇသွၼ်ပၼ်ႁဝ်းၼႆႉ ၸိူဝ်းဢၼ်မႃးႁေႃးတြႃးတီႈၵျွင်းသႃႇသၼႃႇ ၸုမ်ႈမိူင်းၵႃလိၼႆႉ ပေႃးပဵၼ်ၵူၼ်းမီးႁေႃးပၼ်တြႃးမဵဝ်း ပေႃးပဵၼ်ၵူၼ်းၽၢၼ်ႁေႃးပၼ်တြႃးမဵဝ်း ၸွင်ႇႁဵတ်း ပေႃးပဵၼ်ၵူၼ်းႁၢင်ႈလီႁေႃးတြႃးပၼ်မဵဝ်း ပေႃးပဵၼ်ၵူၼ်းႁၢင်ႈၸႃႉႁေႃးတြႃးပၼ်မဵဝ်း ၸွင်ႇႁဵတ်း။ ပေႃးပဵၼ်ၵူၼ်းမီးသမ်ႉယုမ်ႉတေႃႇႁႂ်ႈပူၼ်ႉ ပေႃးပဵၼ်ၵူၼ်းၶၢမ်ႇ ပေႃးပဵၼ်ၵူၼ်းၽၢၼ်ၼမ် တူႇတူႇၼႃႈတေႃႇႁႂ်ႈၸွင်ႇမီး။ ပေႃးၼႆ သြႃႇသမႃးၼႆႉ မဵတ်ႉတႃႇၸွင်ႇၽဵင်ႇဢမ်ႇၽဵင်ႇဢႃႈ။ ၽဵင်ႇ။ ပေႃးမဵတ်ႉတႃႇၽဵင်ႇဢၼ်ဝႃႈၼႆ ပွင်ႇဝႃႈ သြႃႇသမႃးလီဢႃႈ ၸွင်ႇၸႂ်ႈ။ ႁဝ်းၶိုၼ်းလူင်းဢႃႈ တူၺ်းၼႂ်းဝၢၼ်ႈၼႂ်းသူၼ်ၵမ်းၼႆႉ ပေႃးမေႃသွၼ် မၢင်ၸိူဝ်းၼႆႉ ပေႃးပဵၼ်လုၵ်ႈသထေး ပဵၼ်မဵဝ်းၼိုင်ႈလူး၊ ၵမ်ႈၽွင်ႈ ႁဝ်းဢမ်ႇဝႃႈတင်းမူတ်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပဵၼ်လုၵ်ႈသထေးမႃး ပဵၼ်မဵဝ်းၼိုင်ႈ၊ ပေႃးပဵၼ်လုၵ်ႈၵူၼ်းၽၢၼ်မႃး ပဵၼ်မဵဝ်းၼိုင်ႈ ၸွင်ႇၸႂ်ႈ။ ပေႃးပဵၼ်ၵူၼ်းဝၢၼ်ႈၼွၵ်ႈမႃး ပဵၼ်မဵဝ်းၼိုင်ႈ၊ ပေႃးပဵၼ်ၵူၼ်းၼႂ်းဝဵင်းမႃး ပဵၼ်မဵဝ်းၼိုင်ႈ၊ ပေႃးပဵၼ်ပီႈၼွင်ႉမၼ်း ပဵၼ်မဵဝ်း၊ ပေႃးပဵၼ်ပီႈၼွင်ႉပိူၼ်ႈ ပဵၼ်မဵဝ်း။ ပေႃးဢမ်ႇမေႃဝႆႉမဵတ်ႉတႃႇၽဵင်ႇပဵင်း ပေႃးၼႆၸိုင်ၼႆႉ မၼ်းဢမ်ႇၸႂ်ႈသြႃႇသမႃးလီ ၸွင်ႇၸႂ်ႈ။ ၵေႃႈၼႆ သမ်ႉထႅင်ႈ ဢၼ်ၼိုင်ႈဝႃႈၸိူင်ႉႁိုဝ်လႃႇ၊ ဢၼ်ၼိုင်ႈသမ်ႉဝႃႈ တၢင်းမေႃယႃႇသိူင်ႇလွင်ႈၼႆႉ ဢၼ်ၸဝ်ႈသြႃႇၶဝ်ၵျၢင်ႉမႃး ၸဝ်ႈသြႃႇသုၶမ်းၼႆႉ ယွၼ်ႉပိူဝ်ႈ မၼ်းပဵၼ်လုၵ်ႈသြႃႇၵမ်ႇမထၢၼ်းလႄႈၼႆႉ မၼ်းၸဝ်ႈၵေႃႈလႆႈၵျၢင်ႉၵမ်မႃးတဵမ်လဵၵ်ႉ။ ၵျၢင်ႉၵမ်မႃးတဵမ်လဵၵ်ႉ တူဝ်ထူပ်းၵေႃႈမီး ၼႂ်းလိၵ်ႈၼႂ်းလၢႆးၵေႃႈႁူႉ ဢၼ်လႆႈထွမ်ႇထမ်းတြႃးၵေႃႈမီးၼမ်လႄႈ တဵမ်တူဝ်ထူပ်း တဵမ်တၢင်းႁူႉ ၼႂ်းလိၵ်ႈၼႂ်းလၢႆး ဢဝ်မႃးလေႃးၵၼ်ၼႆႉ ၶိုၼ်းမႃးပိုတ်ႇပၢၵ်ႈပၼ်ႁဝ်း။ ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈၶဝ် ၸဝ်ႈမိူဝ်ႈႁဵတ်းလုၵ်ႈၼွင်ႉတပႄး ၸဝ်ႈသြႃႇသုၶမ်းမႃး မိူဝ်ႈလႂ်ၼႃႇၼႆႉ 2003။ မိူဝ်ႈလႂ်ၵေႃႈ ၸဝ်ႈၽႅဝ်ၵႃလိဢွၼ်တၢင်းပိူၼ်ႈၵေႃႈ ပဵၼ် 2003 2004 ၼႆႉ တေၸႃႉမႃးပိုတ်ႇပၢင်တြႃးၵၼ်လႄႈ တီႈၸဝ်ႈသြႃႇလူင်ႁဝ်း ၼွင်ငိုၼ်းၼႆႉ ပွၵ်ႈဢွၼ်တၢင်းသုတ်း ၸဝ်ႈယၢမ်ႈၽႅဝ်။ ထႃႈတေႃႇႁူဝ်လိုင်းၵေႃႈ ၸဝ်ႈၽႅဝ်ပွၵ်ႈၼၼ်ႉ တေႃႇထိုင်မိူဝ်ႈလဵဝ် ပႆႇၽႅဝ်ထႅင်ႈပွၵ်ႈၼႃႇ ၵၼ်တေႃႇမီး 20 ပီပၢႆ။ ၸင်ႇဝႃႈ မိူဝ်ႈၼၼ်ႉ ၸဝ်ႈပဵၼ်ၸဝ်ႈသၢင်ႇ ဢႃႇယုၸဝ်ႈ 19 မိူဝ်းယူႇတီႈၸဝ်ႈသြႃႇသုၶမ်း ယၢင်ႇ မိူဝ်ႈၸဝ်ႈ 2003 ၼႆႉ 2023 ပဵၼ် 20 ပီလူး ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈလဵဝ် 2000 ၵႃႈႁိုဝ် မီးလၢႆပီဢေႃႈ မီး 23 ယူႇၶဝ် 23 ပီ ၸဝ်ႈႁဵတ်းတပႄးၸဝ်ႈသြႃႇသုၶမ်းဢွၵ်ႇမႃးၼႆႉၼေႃႈ။ ၸင်ႇဝႃႈ ၸဝ်ႈႁဵတ်းတပႄးၸဝ်ႈသြႃႇသုၶမ်းဢွၵ်ႇမႃးၼႆႉၼႆ သွၼ်မႅင်လွင်ႈႁူႉႁၼ် မၼ်းၸဝ်ႈသွၼ်ပၼ်ၸဝ်ႈၶဝ်၊ လၢတ်ႈပၼ်လွင်ႈလီၸႃႉ မၼ်းၸဝ်ႈလၢတ်ႈပၼ်ၸဝ်ႈၶဝ်၊ တၢင်းမေႃယႃႇသိူင်ႇလွင်ႈ မၼ်းၸဝ်ႈသင်ႇသွၼ်ပၼ်။ ၵမ်းၼႆႉ ဢၼ်လီဢၢမ်းၼႃႇ ၸဝ်ႈသြႃႇသုၶမ်းၼႆႉၼႃႇ ဢၼ်ဝႃႈၵူဝ်တပႄးၵဝ်ပူၼ်ႉၵဝ် ဢၼ်ဝႃႈ ဢမ်ႇမီးသေၸိူဝ်းၼၼ်ႉၼႃႇ။ ဢၼ်ဝႃႈ ၵူဝ်တပႄးၵဝ် ၵျႃႉလိူဝ်ၵဝ်ဢေႃႈ၊ ၵူဝ်တပႄးၵဝ် ၸိုဝ်ႈသဵင်ယႂ်ႇလိူဝ်ၵဝ်ဢေႃႈ၊ ၵူဝ်တပႄးၵဝ် ပရိသၢတ်ႈၼမ်လိူဝ်ၵဝ်ၼႆႉ မၼ်းၸမ်မီးသေၸႂ်ၸိူင်ႉၼၼ်။ မိူၼ်တင်းၵေႃႈ ယေႃးၵီႇၶဝ်ၵေႃႈ တေႁူႉဢႃႈ၊ ပေႃးၽုၺ်ႇပၢင်တြႃးၼိုင်ႈပၢင်ၼႆႉ တႃႇၸဝ်ႈၵေႃႈ တႃႇတေၸႃႉပဵၼ်မႃး ၵူၼ်းႁေႃးတြႃးၼႆႉၼႆႉ ဢႃႇယုၸဝ်ႈလႆႈၵႃႈႁိုဝ်ၼႆႉ 23 မီးလၢႆ ဢၶႃႈၵေႃႈ ၸဝ်ႈတေၸႃႉႁေႃးတြႃးၶိုၼ်ႈၼိူဝ်ပလၢင်ႇၼႆႉ ၸဝ်ႈလႆႈ 3 ဝႃႇ၊ မိူဝ်ႈလဵဝ်လႆႈ 22 ဝႃႇ မီးလၢႆပီဢႃႈ၊ မီး 19 ပီယူႇၼေႃႈ။ ပေႃးဝူၼ်ႉၵႂႃႇဝူၼ်ႉမိူၼ် ပေႃးဝူၼ်ႉၵႂႃႇဝူၼ်ႉၶိုၼ်း ဝႃႈၶႂ်ႈပဵၼ်တႅင်းၵႃးၸွတ်ႇၵဝ်ႇဝႃႈ လွႆးလွႆးဢဝ်တေႃႈ။ တႄႇဝႃႈ ၸဝ်ႈၶႂ်ႈဝႃႈၼႆႉ ၸဝ်ႈသြႃႇသုၶမ်း လၢႆးမၼ်းယုၵ်ႉယွင်ႈတပႄးၼႆႉ မၼ်းၸဝ်ႈယုၵ်ႉယွင်ႈၼႆႉ မီးႁူဝ်သိပ်းမၼ်းၼႃႇ တပႄးၸဝ်ႈ တဵမ်ၸဝ်ႈတႄႉၶႃႈၶဝ်ၸိူဝ်းၼႆႉ ယၢမ်ႈငိၼ်းဢမ်ႇယၢမ်ႈငိၼ်း၊ မိူဝ်ႈလဵဝ်ပဵၼ်ၸၢႆးတႄႉၶႃႈလူး ၸွင်ႇၸႂ်ႈ။ ၵိုတ်းၸဝ်ႈၵေႃးဢိတ်ႉတႃႉၵေႃႈ ပႆႇပဵၼ်ၸၢႆးၵေႃးဢိတ်ႉတႃႉလႄႈၼေႃႈ။ ၸဝ်ႈၶႂ်ႈဝႃႈ လၢႆးၸဝ်ႈသြႃႇသုၶမ်း ယုၵ်ႉယွင်ႈလုၵ်ႈၼွင်ႉတပႄးၼႆႉ ပဵၼ်ႁိုဝ်ၼႆ ၸဝ်ႈတေလၢတ်ႈၼႄ။ မိူဝ်ႈၵူႈပွၵ်ႈ ၸဝ်ႈသြႃႇတေၸႃႉႁေႃးတြႃးမႃးၼႆႉ ဢူဝ်း ပေႃးၸဝ်ႈသြႃႇသုၶမ်းတေမႃးႁေႃးတြႃးၼႆႉ မၼ်းၸဝ်ႈႁေႃး 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ မၼ်းၸဝ်ႈႁေႃးထတ်းၵၼ်မွၵ်ႈ 5 ၶမ်ႈၼႆႉၼႆႉ။ ပေႃးၸဝ်ႈႁေႃးတြႃးမွၵ်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈၼႆႉၼႆႉ ၵူၼ်းမႃးထွမ်ႇတြႃးၼမ်ၼႃႇ တဵမ်ၵျွင်းဢဝ်ၼႆႉ။ ဢူဝ်း ၸဝ်ႈသြႃႇသုၶမ်းႁေႃးတြႃး ၸဝ်ႈသြႃႇသုၶမ်းႁေႃးတြႃးၼႆႉ ပေႃးထိုင်လိူၼ်ၼၼ်ႉမႃးၼႆႉ မၼ်းၸဝ်ႈမႃးပွႆႇၸဝ်ႈၶဝ်ၸႂ်ပၢပ်ႈၼႆၵေႃႈ ပိူၼ်ႈႁူႉၸၵ်းၵႂႃႇတင်းသိုဝ်ႈ။ ပွင်ႇဝႃႈ လၢႆးယုၵ်ႉယွင်ႈလုၵ်ႈၼွင်ႉတပႄး ဢၼ်ဝႃႈၼႆႉ မၼ်းၸူႉပၼ်ပရိသၢတ်ႈၼမ်ၼမ်ႁႄလႄႈ ၸင်ႇၵွႆႈပွႆႇ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ တၢင်းမေႃယႃႇသိူင်ႇလွင်ႈ ဢၼ်ဝႃႈ ၵူဝ်တပႄးၵဝ် ပူၼ်ႉၵဝ် ၵူဝ်ၸိူင်ႉၼၼ်ၸိူင်ႉၼၼ်ၼႆႉ ၼႂ်းၸႂ်မၼ်းၸဝ်ႈ ဢမ်ႇမီးသေဢိတ်း။ ဢၼ်ၼႆႉ ၸဝ်ႈၶေႃတူဝ်ထူပ်းမႃးၼႃႇ။ ၸင်ႇၵွႆႈၼႆႉ တၢင်းမေႃယႃႇသိူင်ႇလွင်ႈ ၶိူင်ႈၵႅတ်ႇၶွင်ႈႁႄႉၶဵၼ် မိူၼ်ၸိူင်ႉၼၼ်ဝႃႈ မဵဝ်းတေပဵၼ်ၽေး မဵဝ်းတေၸိုဝ်ႈသဵင်လု မဵဝ်းတေထူပ်းတၢင်းယၢပ်ႇၽိုတ်ႇၼႆႉ သြႃႇသမႃးဢၼ်ဝႃႈၼႆႉ တေလႆႈၵႅတ်ႇၶႄပၼ်ၼႆ။ ၵမ်းၼႆႉ မၢႆ 5 ဝႃႈ သူင်ႇႁွတ်ႈတီႈလီသဝ်းၼႆႉ ဢွင်ႈလႂ်တေၶိုၼ်ႈယႂ်ႇ ဢွင်ႈလႂ်တေမေႃပိင်ႇၺႃႇ ဢွင်ႈလႂ်တေႁႃငိုၼ်းငၢႆႈ သြႃႇသမႃး ၼႂ်းလေႃးၵီႇၵေႃႈယဝ်ႉ ၼႂ်းလေႃးၵုတ်ႉတရႃႇၵေႃႈယဝ်ႉ တေလႆႈသူင်ႇၵႂႃႇ တေလႆႈသူင်ႇပၼ်ဝႃႈ။ ၵႂၢမ်းတႆးဝႃႈ ၼင်ႈဢမ်ႇထုၵ်ႇလုၵ်ႉသေၼႆႉ ပေႃးႁဝ်းႁဵတ်းၵႃႈၼႆႉ ဢမ်ႇဢွင်ႇမၢၼ်ၵေႃႈ လူဝ်ႇၵႂႃႇႁဵတ်းတၢင်ႇတီႈလူး ၸွင်ႇၸႂ်ႈဢမ်ႇၸႂ်ႈ။ ၸႃႉၵႂႃႇၸိူင်ႉၼႆ မိူၼ်ၼင်ႇလၢႆးသွၼ်ပိင်ႇၺႃႇၵေႃႈ တေပဵၼ်ၼၼ်ၼႆႉ။ ၸင်ႇဝႃႈ ႁဝ်းၺႃးသြႃႇသမႃးလီယဝ်ႉ ၼိုင်ႈ ႁဝ်းမႃးပဵၼ်တပႄးၽြႃးပဵၼ်ၸဝ်ႈၼႆႉ သြႃႇႁဝ်းပဵၼ်ၽြႃးပဵၼ်ၸဝ်ႈၼႆႉ သြႃႇလီဢမ်ႇလီဢႃႈ။ ၵေႃႈၼႆ မၢႆသွင် မႃးပဵၼ်တပႄးၶူးဝႃးပေႃႈဝုၼ်းၸုမ်ႉ ႁဝ်းၺႃးသြႃႇလီဢမ်ႇၺႃး။ ၵေႃႈၼႆ မၢႆသၢမ် ႁဝ်းမႃးၺႃးၸဝ်ႈသြႃႇသုၶမ်း သြႃႇလီဢမ်ႇ သြႃႇလီဢႃႈ။ ၸႃႉၵႂႃႇၸိူဝ်းၼႆႉ ႁဝ်းၺႃးသြႃႇလီယဝ်ႉ သွၼ်မႅင်ႇလွင်ႈႁူႉႁၼ် လၢတ်ႈပၼ်လွင်ႈလီၸႃႉ တၢင်းမေႃယႃႇသိူင်ႇလွင်ႈ ၶိူင်ႈၵဵတ်ႇၶွင်ႈႁႄႉၶဵၼ် သူင်ႇႁွတ်ႈတီႈလီသဝ်း သူင်ႇႁွတ်ႈတီႈလီသဝ်း ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈၼႂ်းလေႃးၵီႇၵူၺ်း ၼႂ်းလေႃးၵုတ်ႉတရႃႇၵေႃႈ ၶဝ်ၸဝ်ႈႁေႃးတြႃးပၼ်ႁဝ်းၼႆႉ တႃႇႁႂ်ႈတူၵ်းငရၢႆးႁႃႉ တႃႇလႆႈႁွတ်ႈတီႈလီဢႃႈ။ တႃႇႁႂ်ႈႁွတ်ႈတီႈလီ ၸွင်ႇၸႂ်ႈဢမ်ႇၸႂ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သူင်ႇႁွတ်ႈတီႈလီသဝ်းၼႆႉ ပုၼ်ႈၽွၼ်းသြႃႇသမႃးၼႆႉ တဵမ်ထူၼ်ႈယဝ်ႉ။ ယေႃးၵီႇႁဝ်းၶဝ် ၸွင်ႇတဵမ်ထူၼ်ႈ တဵမ်ထူၼ်ႈ။ ၵမ်းၼႆႉ ၵိုတ်းပုၼ်ႈၽွၼ်းၽႂ်လႃႇ၊ ၵိုတ်းပုၼ်ႈၽွၼ်းႁဝ်းလုၵ်ႈၼွင်ႉတပႄးၼၼ်ႉၼႃႇ၊ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ၼႂ်းပုၼ်ႈၽွၼ်းႁဝ်းလုၵ်ႈၼွင်ႉတပႄး သမ်ႉမီးသင်လႃႇ ပေႃးၼႆၸိုင် ၽြႃးပဵၼ်ၸဝ်ႈႁေႃးဝႆႉ ဢၼ်ၵၼ်ဝႃႈၸွမ်း ၵႆႉလႅတ်းမဝ်ယႃႇလိုဝ်ႈ ထွမ်ႇၶေႃႈသိုဝ်ႈၵႂၢမ်းသွၼ် ဢွၵ်ႇႁပ်ႉတပ်ႉႁူဝ်တၢင်း ယူႇဢိင်ၶၢင်းလဵင်ႉလူမ်ႈ ၶတ်းၸႂ်ႁဵၼ်းပိင်ႇၺႃႇ ဝိူတ်ႈတႃႇလုၵ်ႈၼွင်ႉ မီးႁႃႈယိူင်ႈၼႆႉယဝ်ႉ။ ၵႆႉလႅတ်းမဝ်ယႃႇလိုဝ်ႈ ထွမ်ႇၶေႃႈသိုဝ်ႈၵႂၢမ်းသွၼ် ဢွၵ်ႇႁပ်ႉတပ်ႉႁူဝ်တၢင်း ယူႇဢိင်ၶၢင်းလဵင်ႉလူမ်ႈ ၶတ်းၸႂ်ႁဵၼ်းပိင်ႇၺႃႇ ဝိူတ်ႈတႃႇလုၵ်ႈၼွင်ႉ မီးႁႃႈယိူင်ႈၼႆႉယဝ်ႉ။ တႃႇႁဝ်းလုၵ်ႈၼွင်ႉတပႄးတင်းသဵင်ႈ မီးလၢႆမဵဝ်း။ မၢႆၼိုင်ႈ တေဢမ်ႇလႆႈၶၢၼ်ႉ ၸႂ်ႈႁိုဝ်လႃႇ။ ၵမ်းၼႆႉ မၢႆသွင် တေလႆႈထွမ်ႇၵႂၢမ်း ၸႂ်ႈၼေႃႈ။ ၵမ်းၼႆႉ မၢႆသၢမ် ဢွၵ်ႇႁပ်ႉတပ်ႉႁူဝ်တၢင်း တေလႆႈမေႃႁပ်ႉတွၼ်ႈ။ ၵမ်းၼႆႉ မၢႆသီႇ ယူႇဢိင်ၶၢင်းလဵင်ႉလူမ်ႈ။ မၢႆႁႃႈ ၶတ်းၸႂ်ႁဵၼ်းပိင်ႇၺႃႇၼႆႉ ပုၼ်ႈတႃႇႁဝ်းလုၵ်ႈၼွင်ႉတပႄးၼႆႉ မီးလၢႆမဵဝ်း ႁႃႈမဵဝ်း။ ပုၼ်ႈတႃႇႁဝ်းယေႃးၵီႇၵေႃႈ တေပဵၼ်ၼၼ်ၼႃႇ။ မၢႆၼိုင်ႈ ၵႆႉလႅတ်းမဝ်ယႃႇလိုဝ်ႈၼႆႉ ႁဝ်းမႃးၶဝ်ႈၵၢၼ်တြႃးယဝ်ႉ ၸဝ်ႈသြႃႇၶဝ်ၵေႃႈ လုၵ်ႉတီႈၵႆႁေမႃးပၼ်ႁဝ်း။ ႁဝ်းတႃႇတေမိူဝ်းၶဝ်ႈတၢင်ႉယၢၼ်း တႃႇတေမိူဝ်းၶဝ်ႈမူႇၸေႊ ႁဝ်းတၢင်းၼမ်တၢင်းလႂ် ဢမ်ႇၸၢင်ႈမိူဝ်းလႄႈ ၸဝ်ႈသြႃႇၶဝ် လုၵ်ႉတီႈၵႆႁေမႃး ၸွင်ႇၸႂ်ႈဢမ်ႇၸႂ်ႈ။ ၽီၽႆးသုတ်ႉသူးတၢင်ႇႁႃႉ တၢင်ႇသုတ်ႉသူးၽီၽႆးႁႃႉ။ ႁႃႉ။ ၽီၽႆးသုတ်ႉႁႃတၢင်ႇယဝ်ႉၼႆၵေႃႈ ႁဝ်းတၢင်ႇၵေႃႈ လူဝ်ႇသုတ်ႉၸမ်ဢိတ်းၵေႃႈ ၸႂ်ႈႁိုဝ်လႃႇ။ ပေႃးၼႆ တေလႆႈၶတ်းၸႂ်ႁႃႉ ဢမ်ႇလႆႈၶတ်းၸႂ်ႁႃႉ။ တေလႆႈၶတ်းၸႂ်ၼေႃႈ။ တႄႇဝႃႈ ႁဝ်းလူဝ်ႇလႆႈဢွၼ်ၵၼ်ၶတ်းၸႂ်။ ၵႆႉလႅတ်းမဝ်ယႃႇလိုဝ်ႈၼႆႉ လူဝ်ႇလႆႈၶတ်းၸႂ်ၵျၢင်ႉၵမ်တြႃး၊ လူဝ်ႇလႆႈၶတ်းၸႂ်ၽၢႆႇသၢင်းၵျၢၼ်ႇ၊ လူဝ်ႇလႆႈၶတ်းၸႂ်ထွမ်ႇတြႃးၼႆႉ။ ပေႃးဝႃႈပဵၼ်ၼႂ်း ပုၼ်ႈၼႃႇ ၼႂ်းလေႃးၵီႇၵေႃႈ ၼွင်ႉၼွင်ႉၸၢႆးၶဝ် ၸိူဝ်းတိုၵ်ႉႁဵၼ်းပိင်ႇၺႃႇၼၼ်ႉၵေႃႈ ႁဝ်းလူဝ်ႇၶတ်းၸႂ် လူဝ်ႇလႆႈလႅတ်းလႅတ်းသႅဝ်းသႅဝ်း လူဝ်ႇလႆႈၵႆႉ ယႃႇပေၶႃႈၼႆႉ ၵႆႉလႅတ်းမဝ်ယႃႇလိုဝ်ႈၼႆႉ ယႃႇပေၶႃႈၼႆႉ ႁဝ်းမႃးၶဝ်ႈၵၢၼ်တြႃး ၶဝ်ႈတင်း 10 ဝၼ်းၼႆႉၵေႃႈ ၶၢဝ်းယၢမ်းဝႆႈ ၶၢဝ်းယၢမ်းၼင်ႈတြႃးႁႃႉ ၶၢဝ်းယၢမ်းမီးတႃႇၶဝ်ႈႁႃႉ ၶၢဝ်းယၢမ်းထွမ်ႇတြႃးႁႃႉ ဢမ်ႇၼၼ်ၵေႃႈ ၶၢဝ်းယၢမ်း ၽၢႆႇသၢင်းၵျၢၼ်ႇႁႃႉၼႆႉ ၸွမ်းၼင်ႇပၵ်းပိူင် ပၢင်တြႃးတမ်းဝႆႉၼႃႇၼႆႉ ႁဝ်းလူဝ်ႇလႆႈၶတ်းၸႂ်ႁႃႉ လႆႈၶတ်းၸႂ်ႁႃႉ လူဝ်ႇလႆႈၶတ်းၸႂ် လူဝ်ႇလႆႈၶတ်းၸႂ် ဢွၼ်ၵၼ်ၶတ်းၸႂ်ယိူၼ်ႉ ၶတ်းၸႂ်ၼင်ႈ ၶတ်းၸႂ်ထွမ်ႇ ၶတ်းၸႂ်ယၵ်ႉ ၶတ်းၸႂ်ၵျၢင်ႉၵမ် လူဝ်ႇလႆႈၶတ်းၸႂ်။ ၵႃႈၼႆႉ မၢႆသွင် ထွမ်ႇၶေႃႈၸိုဝ်ႈၵႂၢမ်းသွၼ် တေလႆႈထွမ်ႇၶေႃႈၵႂၢမ်းသြႃႇသမႃး တေထွမ်ႇၶေႃႈၵႂၢမ်းၽႂ် တေထွမ်ႇၶေႃႈၵႂၢမ်းသြႃႇသမႃး။ ၵႃႈၼႆႉ ႁဝ်းယူႇ ႁဝ်းမီးလုၵ်ႈၼွင်ႉတပႄးၼႆႉ ပေႃးမၼ်းထွမ်ႇၵႂၢမ်းၼႆ ပိူၼ်ႈႁၵ်ႉႁႃႉ ပိူၼ်ႈႁၵ်ႉႁႃႉ ဢမ်ႇႁၵ်ႉႁႃႉ။ ပေႃးဝႃႈယၢပ်ႇလိူဝ်ၵႂၢမ်းၸွင်ႇပိူၼ်ႈႁၵ်ႉ ဢမ်ႇႁၵ်ႉ။ ပေႃးၼႆၵေႃႈ ပေႃးမိူၼ်ၼင်ႇႁဝ်းမီးလုၵ်ႈၼွင်ႉတပႄး ႁဝ်းမီးၵူၼ်းၸၢင်ႈ ႁဝ်းမီးလုၵ်ႈၼွင်ႉလုၵ်ႈၸႂ်ႉၵူၼ်းသွႆၼႆႉ ပေႃးၶဝ်ဝႃႈငၢႆႈထွမ်ႇၵႂၢမ်း ၵႆႉႁဵတ်းၵႆႉသၢင်ႈ ပေႃးၼႆၸိုင် ႁဝ်းႁၵ်ႉႁႃႉ ဢမ်ႇႁၵ်ႉႁႃႉ။ ႁဝ်းႁၵ်ႉ။ ပေႃးၼႆ ႁဝ်းႁၵ်ႉသေဢမ်ႇၵႃး ပေႃးဝႃႈၶဝ်ဢမ်ႇလႆႈလၢတ်ႈ ၶဝ်သမ်ႉဝႃႈငၢႆႈထွမ်ႇၵႂၢမ်း ပေႃးၼႆၸိုင် ႁဝ်းၸႂ်ၵတ်းယဵၼ်ႁႃႉ ဢမ်ႇၸႂ်ၵတ်းယဵၼ်ႁႃႉ။ ႁဝ်းပဵၼ်လုၵ်ႈၼွင်ႉတပႄးၸဝ်ႈသြႃႇၶဝ်ယဝ်ႉ ပေႃးဝႃႈႁဝ်းဝႃႈငၢႆႈထွမ်ႇၵႂၢမ်းၶဝ်ၸဝ်ႈ ပေႃးၼႆၸိုင် ၶဝ်ၸဝ်ႈလူးၸွင်ႇၸႂ်ၵတ်းယဵၼ်။ ပေႃးတပႄးႁဝ်းတိုဝ်ႉၸွင်ႇႁဝ်း ၸွင်ႇႁဝ်းၸႂ်သုၵ်ႉသႃႉ။ ပေႃးႁဝ်းတိုဝ်ႉတေႃႇသြႃႇသမႃး ၸွင်ႇသြႃႇသမႃးတေၸႂ်သုၵ်ႉသႃႉ။ ၼႆၵေႃႈၼႃႇ ၸွင်ႇၸႂ်ႈ။ ပေႃးၼႆ ႁဝ်းလူဝ်ႇလႆႈၶတ်းၸႂ်ႁႃႉ ဢမ်ႇလႆႈၶတ်းၸႂ်။ လူဝ်ႇလႆႈၶတ်းၸႂ် ၵႆႉလႅတ်းမဝ်ယႃႇလိုဝ်ႈ ထွမ်ႇၶေႃႈၸိုဝ်ႈၵႂၢမ်းသွၼ်ၼႆႉ ၸွမ်းၼင်ႇၸဝ်ႈသြႃႇၶဝ်လၢတ်ႈႁဝ်း ယၵ်ႉၸိူင်ႉၼႆလႄႈ တူၺ်းၸိူင်ႉၼႆလႄႈ ဝႆႉဝၢင်းၸႂ်ၸိူင်ႉၼႆလႄႈ ယၢင်ႈၸိူင်ႉၼႆလႄႈ တူဝ်ၶိင်းႁဝ်းဝႆႉၸိူင်ႉၼႆလႄႈ ဢၼ်ၶဝ်လၢတ်ႈၸိူဝ်းၼၼ်ႉ ႁဝ်းလူဝ်ႇလႆႈႁဵတ်းၸွမ်းမၼ်း ၸွင်ႇၸႂ်ႈ။ မိူၼ်ၸိူင်ႉၼင်ႇ ၼႂ်းလေႃးၵ မိူၼ်ၸိူင်ႉ ၸဝ်ႈၶူးၶဝ်သွၼ်ပၼ် ၸဝ်ႈသၢင်ႇၶဝ်လႄႈသင်၊ ၸဝ်ႈၶူးၶဝ်သွၼ်ပၼ် လုၵ်ႈႁဵၼ်းၶဝ်လႄႈသင်၊ မေႃသွၼ်ၶဝ်သွၼ်ပၼ် လုၵ်ႈႁဵၼ်း ၸႃႉၵႂႃႇၸိူဝ်းၼႆႉလႄႈသင်ၼႆၵေႃႈ ပေႃးလုၵ်ႈႁဵၼ်း ႁၵ်ႉၶူးသွၼ် လုၵ်ႈႁဵၼ်းဝႃႈငၢႆႈထွမ်ႇၵႂၢမ်း ၶတ်းၸႂ်ႁဵၼ်း ပေႃးၼႆ ၶတ်းၸႂ်ၵႆႉ ပေႃးၼႆၵေႃႈ ၶူးသွၼ်ၶဝ် မေႃသွၼ်ၶဝ်ၵေႃႈ ၸႂ်ၵတ်းယဵၼ်၊ ၶူးသွၼ်ၶဝ် မေႃသွၼ်ၶဝ်ၵေႃႈ ႁၵ်ႉ၊ ၶူးသွၼ်ၶဝ် မေႃသွၼ်ၶဝ်ၵေႃႈ မီးတၢင်းသိူဝ်းၸႂ်ၼၼ်ႉၼႃႇ။ ႁဝ်းၵေႃႈ ၵႂႃႇတၢင်းလႂ် ပႆတၢင်းလႂ် ယၢၼ်ၵႆၵၼ်တၢၼ်ႇႁိုဝ်ၵေႃႈ ၼႂ်းၵႄႈၵၢင် သြႃႇသမႃးလႄႈ လုၵ်ႈၼွင်ႉတပႄးၼၼ်ႉ မၼ်းတေမီးမဵတ်ႉတႃႇတေႃႇၵၼ်တႃႇသေႇၼႆ။ ၸင်ႇဝႃႈ ထွမ်ႇၶေႃႈၸိုဝ်ႈၵႂၢမ်းသွၼ်ၼႆႉ ႁဝ်းတေလႆႈထွမ်ႇၵႂၢမ်းၸဝ်ႈသြႃႇၶဝ်၊ ႁဝ်းတေလႆႈထွမ်ႇၵႂၢမ်းသြႃႇသမႃး၊ လႆႈထွမ်ႇၵႂၢမ်းၽႂ်၊ ထွမ်ႇၵႂၢမ်းသြႃႇသမႃးၼေႃႈ။ ၵမ်းၼႆႉ မၢႆသၢမ် ဢွၵ်ႇႁပ်ႉတပ်ႉႁူဝ်တၢင်းဝႃႈ။ ပေႃးသြႃႇသမႃးမႃး ဢွၼ်ၵၼ်ႁပ်ႉႁူဝ်တႃႁူဝ်တၢင်းၼၼ်ႉၼႆႉ ပဵၼ်ဢၼ်ၶႅမ်ႉလီပိူင်ၼိုင်ႈ၊ ပဵၼ်ဝူတ်ႈတြႃးလုၵ်ႈၼွင်ႉတပႄးဝႃႈ ၸွင်ႇၸႂ်ႈ။ မိူဝ်ႈၸဝ်ႈသြႃႇသုၶမ်း လုၵ်ႉပွတ်းႁွင်ႇႁေမႃးၼႆႉ ယေႃးၵီႇၶဝ်ၸွင်ႇႁပ်ႉတွၼ်ႈၼႃႇ။ ၸဝ်ႈပေႃႈသိၼ်ထမ်း ပႆႇယေႃးၶိင်းမႃး ယေႃးၵီႇၶဝ်ၸွင်ႇႁပ်ႉတွၼ်ႈၼႃႇ။ ႁပ်ႉတွၼ်ႈဢေႃႈ ၸဝ်ႈၶဝ်ၵေႃႈတူၺ်း ဢူဝ်း ပေႃႈၶူးပေႃႈတေမႃးၼႆႉ ဢမ်ႇဝႃႈမိူင်းတႆးပွတ်းႁွင်ႇ ၵူႈတီႈၵူႈတၢင်းၼၼ်ႉၼႆႉ ၽႂ်ၵေႃႈဢွၼ်ၵၼ်ႁပ်ႉတွၼ်ႈၼေႃႈ။ မႄႈတႃႇၶူးပေႃႈၼႆႉ ၸဝ်ႈၵေႃႈႁၼ် ၸႅင်ႈၸႅင်ႈလႅင်းလႅင်းၼႆႉ မိူဝ်ႈၸဝ်ႈၵေႃႈၵႂႃႇၸွမ်းၵၼ် မိူင်းဢႃႇသမ်ႇၼႃႇ။ မိူင်းဢႃႇသမ်ႇ တီႈပီႈၼွင်ႉတႆးၽႃၵေးၶဝ် ပီႈၼွင်ႉတႆးဢႃႇႁူမ်ႇၶဝ် ယူႇၸွမ်းၵၼ်ၼႃႇ ၸဝ်ႈၵေႃႈၵႂႃႇၸွမ်းၵၼ်။ မိူဝ်ႈၼၼ်ႉ မူႇသၢမ်လူင်ၼႆႉ ၵႂႃႇၸွမ်းၵၼ်မူတ်းဢႃႈ။ ၸဝ်ႈသြႃႇသုၶမ်းႁဝ်းႁေ ၸဝ်ႈၶူးလူင်ႁေ ၶူးပေႃႈသၢမ်ပႃး ပႃးၸဝ်ႈၶူးၺၢၼ်ႇလူင် ၺၢၼ်ႇၼသီႇရိ ၸဝ်ႈၶဝ် ၸိူဝ်းၼႆႉ ႁဝ်းဢွၼ်ၵၼ်ၵႂႃႇၸွမ်း ၵႂႃႇၸွမ်းၵၼ်ၼႆႉ ၵႂႃႇၽႅဝ်တီႈမိူင်းဢရုၼႃႇၶျၢမ်ႇပရတဵတ်ႉၼႆႉ မိူဝ်ႈတၢင်းမၼ်းပဵၼ်ၼႂ်းမိူင်းဢႃႇသမ်ႇ ပီႈၼွင်ႉတႆးၶမ်းတီႈယူႇ ပီႈၼွင်ႉတႆးၶမ်းတီႈပၢင်းမႃး ၸဝ်ႈႁေ တင်းပေႃႈၸၢင်ႉလႃႉ သူၺ်ႇဝၢင်းၵၼ် မိူင်းၼႆႉတႄႉ တႆးဢေႇၼေႃႈ ၶဝ်ႁဵတ်းသုမ်ႉမၢၼ်ႇတၢပ်ႈဢွၵ်ႇၼႆႉ တေယႂ်ႇႁေၵျွင်းၼႆႉ မွၵ်ႈသွင်ပုၼ်ႈၼႆၵႃႈ ပေႃးတဵမ်ၼႆႉ လႆႈၵျႃႉၼႃႇယူႇၼေႃႈ ပွၵ်ႈၼေႃႈ။ ၸဝ်ႈၶူး ၶၼၢတ်ႈၼႆႉၼႆဝႃႈ ဢူဝ်း ထိုင်ဝႃႈ ၶူးပေႃႈၽႅဝ်မႃးၼႆႉ ၼႂ်းဝၢင်းၵျွင်းၼႆႉ ပေႃးတဵမ်ဢႃႈသဵင်ႈ ၵူၼ်းၼွၼ်းမႃးပႂ်ႉႁပ်ႉၼႃႇ ဢမ်ႇယၢမ်ႈႁၼ် ၶူးပေႃႈပွၵ်ႈ လမ်ႁိုဝ်လႅင်ၵေႃႈ ပိူၼ်ႈဢမ်ႇႁူႉ ၶွင်ပဵၼ် မၢင်ၸိူဝ်းပဵၼ်ၵလႃး မၢင်ၸိူဝ်းပဵၼ်တႆးၶမ်းတီး မၢင်ၸိူဝ်းပဵၼ်တႆးဢၢႆႈတွၼ်း မၢင်ၸိူဝ်းပဵၼ်တႆးတူႉလူင်း မၢင်ၸိူဝ်းပဵၼ်တႆးၶမ်းယၢင်းၼၼ်ႉၼႃႇ မၼ်းၵေႃႈ ပိူၼ်ႈၵေႃႈဢမ်ႇၽႅဝ်မိူင်းႁဝ်းၼႆႉ ပေႃးယိၼ်းၸိုဝ်ႈမိူၼ်ၶႄႇပုတ်ႈပၢၼ်ၼႃႇ ၶူးပေႃႈ ၵူၺ်းၵႃႈ ထိုင်ဝႃႈမၼ်းၸဝ်ႈၽႅဝ်ၵႂႃႇၼႆ မဵတ်ႉတႃႇမၼ်းၸဝ်ႈထိုင်ပိူၼ်ႈၼႆ မၼ်းၸဝ်ႈသူင်ႇမဵတ်ႉတႃႇၼႆၼႃႇ ၵေႃႈၼႆ ပိူၼ်ႈၵေႃႈမႃးႁပ်ႉႁူမ်ႇမၼ်း ႁပ်ႉႁူမ်တွၼ်ႈမၼ်းၸဝ်ႈ။ မိူၼ်ၼင်ႇႁဝ်းၵေႃႈ ပေႃးၶူးဝႃးပေႃႈမႃးၼႆ ၸင်ႇယေႃးၵီႇၶဝ်ၸူမ်းမႃး ၸူမ်း ၼင်ႇဝႃႈ ဢွၵ်ႇႁပ်ႉတပ်ႉႁူဝ်တၢင်းၼႆႉ ပဵၼ်ပုၼ်ႈၽွၼ်း လုၵ်ႈၼွင်ႉတပႄးဢၼ်ၼိုင်ႈ။ သြႃႇႁဝ်းၵႂႃႇတီႈၵႆမႃး မေႃသွၼ်ႁဝ်းၵႂႃႇတီႈၵႆမႃး ၸဝ်ႈသြႃႇသမႃးႁဝ်းၵႂႃႇတီႈလႂ်မႃးၼႆၵေႃႈ ႁဝ်းမႃးႁပ်ႉႁူမ်ၸူမ်းတွၼ်ႈၼႆႉ ၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ပေႃးသြႃႇသမႃးမႃးႁၼ်လုၵ်ႈၼွင်ႉတပႄးၵေႃႈ ဢူဝ်း ၶဝ်မႃးႁပ်ႉတွၼ်ႈၵဝ်လူးၼႆၵေႃႈ ၸႂ်သြႃႇသမႃးၸွင်ႇပျေႃႇႁႃႉ ဢမ်ႇပျေႃႇႁႃႉ။ ပေႃးၸႂ်ပျေႃႇၵေႃႈ ၸွင်ႇဢသၢၵ်ႈယၢဝ်း ဢသၢၵ်ႈယၢဝ်း။ ပေႃးၶဝ်ဢသၢၵ်ႈယၢဝ်းၵေႃႈ ၶဝ်မီးၶၢဝ်းယၢမ်းသင်ႇသွၼ်ႁဝ်းၼမ်ၼမ်ၼၼ်ႉၼႃႇ ၸွင်ႇၸႂ်ႈ ဢမ်ႇၸႂ်ႈ။ ဢွၵ်ႇႁပ်ႉတပ်ႉႁူဝ်တၢင်း ၵေႃႈလႆႈ မၢႆသီႇ ယူႇဢိင်ၶၢင်းလဵင်ႉလူမ်ႈ။ မၢႆသီႇဝႃႈၵေႃႈ ယူႇဢိင်ၶၢင်းလဵင်ႉလူမ်ႈ တေလႆႈယူႇၸမ်ႁႂ်ႈလႆႈႁဵတ်းၵၢၼ်ဝေႇဝိသႃႇ။ ၵူၺ်းၵႃႈ ႁႂ်ႈယေႃးၵီႇၶဝ်မႃးယူႇၵႃႈၼႆႉ တင်းပီတင်းၸူဝ်ႈၼႆႉ ၸွင်ႇပဵၼ်လႆႈ။ သဵင်တၵ်ႉသဵင်လႆႈဝႆႉ ၸွင်ႇပဵၼ်လႆႈ ပဵၼ်လႆႈ။ ၵူၺ်းၵႃႈ ပဵၼ်လႆႈၵေႃႈ ၼႂ်းၶၢဝ်းတၢင်း 10 ဝၼ်းၼႆႉ လႆႈႁဵတ်းလႆႈႁႃႉ ဢမ်ႇႁဵတ်းလႆႈႁႃႉ။ ယၢင်ႇဢႃႈ ၵႆႉလႅတ်းမဝ်ယႃႇလိုဝ်ႈ ထွမ်ႇၶေႃႈၸိုဝ်ႈၵႂၢမ်းသွၼ် ဢွၵ်ႇႁပ်ႉတပ်ႉႁူဝ်တၢင်း ယူႇဢိင်ၶၢင်းလဵင်ႉလူမ်ႈၼႆႉ ၼႂ်းၶၢဝ်းတၢင်း 10 ဝၼ်းၼႆႉ ႁဝ်းၶႃႈယူႇၸမ်ၸဝ်ႈသြႃႇၶဝ်လႄႈ ထွမ်ႇၵႂၢမ်းၸဝ်ႈသြႃႇၶဝ် ႁဵတ်းၸွမ်းၼင်ႇၼႃႈၵၢၼ်ၶဝ်ၸႂ်ႉ ၵႃႈၼႆႉသမ်ႉ ႁပ်ႉႁူမ်ၸူမ်းတွၼ်ႈၸဝ်ႈသြႃႇၶဝ်လီလီ ယူႇဢိင်ၶၢင်းၵေႃႈ ႁႂ်ႈဝေႇဝိသႃႇၶႅမ်ႉၶႅမ်ႉ ၸွင်ႇလႆႈဢႃႈ ဢမ်ႇလႆႈဢႃႈ။ လႆႈဢိူဝ်ႈ။ တႄႇဝႃႈ ဢၼ်ၼႆႉ ယူႇဢိင်ၶၢင်းလဵင်ႉလူမ်ႈၼႆႉ ၵႃႈၼႆႉ မိူၼ်ၸိူင်ႉၼင်ႇဢၼ် ၸဝ်ႈၵူႈၶေႃၸဝ်ႈၼွင်ႉႁဝ်းၶဝ် ၸိူဝ်းဢၼ်ယူႇႁိမ်းၵမ် ၸမ်သြႃႇသမႃးၼႆႉၼႆႉ ႁဝ်းလူဝ်ႇလႆႈလဵင်ႉလူလုမ်းလႃးတူၺ်းထိုင်သြႃႇသမႃးလီလီ။ မိူဝ်ႈႁဝ်းပဵၼ်လုၵ်ႈၼွင်ႉတပႄးပိူၼ်ႈၼႆႉၼႆႉ ႁဝ်းပႆႇႁူႉၵႃႈၶၼ်သြႃႇၼေႃႈ။ ၸဝ်ႈၶူးၶဝ် ၸဝ်ႈၼွင်ႉၶဝ် ယေႃးၵီႇၶဝ် ၼွႆႉၼွင်ႉၸၢႆးၶဝ် ၸိူဝ်းဢၼ်တိုၵ်ႉလဵၵ်ႉ မိူဝ်ႈႁဝ်းတိုၵ်ႉပဵၼ်တပႄးပိူၼ်ႈၼႆႉ ႁဝ်းဢမ်ႇႁူႉၵႃႈၶၼ်မေႃသွၼ် ႁဝ်းဢမ်ႇႁူႉၵႃႈၶၼ်ၶူးသွၼ် ႁဝ်းဢမ်ႇႁူႉၵႃႈၶၼ်သြႃႇသမႃး ယဝ်ႉ ပေႃးဝႃႈႁဝ်းၵႂႃႇတင်ႈတူဝ်ႁင်းၵူၺ်းၼႆ ႁူႉၵမ်းၼၼ်ႉၼႃႇ။ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉပေႃႈမႄႈၶဝ် လဵၵ်ႉမႃးသေ ၸွင်ႇယႂ်ႇ ၸွင်ႇၸႂ်ႈ ဢမ်ႇၸႂ်ႈ။ မိူဝ်ႈႁဝ်းယူႇၼႂ်းႁိူၼ်းၼႂ်းယေးၼႆႉ ဢမ်ႇၶႂ်ႈထွမ်ႇဢဝ်ၵႂၢမ်းပေႃႈမႄႈၵႃႈႁိုဝ်လူး ၸွင်ႇၸႂ်ႈ။ မႄႈႁဝ်းၼႆႉၸၢင်ႈပွင်ႇ ဢူႈႁဝ်းၼႆႉၸၢင်ႈဝႃႈ သြႃႇသမႃးၼႆႉၵႆႉလႃႇ ၸွင်ႇဝႃႈႁႃႉ ဢမ်ႇဝႃႈ။ ၵူၺ်းၵႃႈ ပေႃးဝႃႈပေႃႈမႄႈၶဝ် ဢွၵ်ႇႁိူၼ်းၵႂႃႇ ၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈ တင်ႈတူဝ်ႁင်းၵူၺ်းယဝ်ႉၼႆ ပေႃးပေႃႈမႄႈမႃးၸႂ်ႉၼႆ ၸွင်ႇပျေႃႇႁႃႉ ဢမ်ႇပျေႃႇႁႃႉ။ ပျေႃႇဢမ်ႇၸႂ်ႈ။ ပဵၼ်ၼၼ်ၼႃႇ ႁဝ်းလုၵ်ႈၼွင်ႉတပႄးၵေႃႈ တေပဵၼ်ၼၼ်။ ပေႃးဝႃႈႁဝ်းလႆႈၵႂႃႇတင်ႈတူဝ်ႁင်းၵူၺ်းႁဝ်းမႃးယဝ်ႉၼႆ သြႃႇသမႃးႁဝ်းပႃးပၼ်ႁႅင်းၼႆ ၸႂ်ၼႆႉမၼ်းဢုၼ်ႇလူင်ဝႆႉၼႆ။ ၵႂၢမ်းတႆးဢၼ်ဝႃႈ ယူႇၸမ်ႁွမ်ႁိူဝ်ႇယူႇ ဝႃႈယူႇၵႆႁွမ်ႁိူဝ်ႇ ယူႇၸမ်မိူဝ်ႇတၢႆ ဢၼ်ဝႃႈယူႇၼေႃႈ။ မဵဝ်းၼၼ်ႉ ၸွင်ႇၶႅမ်ႉ မဵဝ်းၼၼ်ႉ ၶႅမ်ႉၼေႃႈ။ တႄႇဝႃႈ ပေႃးဝႃႈႁဝ်းၵႂႃႇတင်ႈတူဝ်ႁင်းၵူၺ်းၼႆ ႁဝ်းတေႁူႉ ယူႇဢိင်ၶၢင်းလဵင်ႉလူမ်ႈ ၵုင်ႇမုၼ်ၵျေးၸူးသြႃႇသမႃး မၼ်းယႂ်ႇၵႃႈၼႆ ႁဝ်းႁူႉ။ ၵေႃႈၼႆ မၢႆႁႃႈ ၶတ်းၸႂ်ႁဵၼ်းပိင်ႇၺႃႇၼႆ မိူဝ်ႈၸဝ်ႈသြႃႇႁဝ်းတိုၵ်ႉမႃးၼႄလၢႆးမၼ်းၼႆႉ လူဝ်ႇလႆႈၶတ်းၸႂ်ဢဝ် ၸွင်ႇၸႂ်ႈဢမ်ႇၸႂ်ႈ။ လၢႆးၼႄတြႃးတႄႉ မၼ်းမီးလၢႆမဵဝ်း။ လၢႆးမိူင်းၵုတ်ႈ ၸွင်ႇမီးဢမ်ႇမီးဢႃႈ။ လၢႆးမႁႃႇၸီႇ ၸွင်ႇမီးဢမ်ႇမီး။ လၢႆးသထုမ်ႇမူႇလမိၼ်းၵုၼ်း ၸွင်ႇမီးဢမ်ႇမီး။ လၢႆးတႄးဢိၼ်းၵူႇၵေႃႈမီး၊ လၢႆးသုၼ်းလုၼ်းၵေႃႈမီး၊ မိူၼ်ၸိူင်ႉလၢႆးလေႇတီႇသြႃႇတေႃႇ မိူၼ်ၸိူင်ႉလၢႆးၸဝ်ႈသြႃႇသုၶမ်း လၢႆးၸဝ်ႈမေႃလူင်ၶဝ်ၵေႃႈမီး။ လၢႆးလႂ်ၵေႃႈလီ ပဵၼ်ဢၼ်လီလွၼ်ႉလွၼ်ႉၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈ ဢၼ်ငၢမ်ႇမႅၼ်ႈတၢင်းၽဝၵဝ် ဢၼ်ငၢမ်ႇမႅၼ်ႈတၢင်းပၢႆးယူႇလီၵဝ် ဢၼ်ငၢမ်ႇမႅၼ်ႈတၢင်းဝႃႇသၼႃႇၵဝ်ၼၼ်ႉ ပဵၼ်ဢၼ်လႂ်ၼႆ ႁဝ်းလူဝ်ႇမေႃလိူၵ်ႈလႆႈ။ ၸႂ်ႈႁိုဝ်လႃႇ။ လၢႆးၼၼ်ႉၶႅမ်ႉ လၢႆးၼၼ်ႉဢမ်ႇလီ ၸွင်ႇလူဝ်ႇဝႃႈ ဢမ်ႇလူဝ်ႇဝႃႈႁႃႉ။ ဢမ်ႇလူဝ်ႇဝႃႈ ပဵၼ်လၢႆးဢၼ်ႁႃၼိပ်ႉပၢၼ်ႇမူတ်းမူတ်းၵူၺ်း ၸႂ်ႈႁိုဝ်လႃႇ။ ၸင်ႇဝႃႈ ၶတ်းၸႂ်ႁဵၼ်းပိင်ႇၺႃႇၼႆႉ မိူဝ်ႈၽွင်းယၢမ်းသြႃႇသမႃးၵေႃႈ သြႃႇသမႃးၵေႃႈ မႃးသွၼ်ပၼ်လႆႈလီလီ၊ ၸဝ်ႈပေႃႈသိၼ်ထမ်းၵေႃႈ တိုၵ်ႉမႃးမဵတ်ႉတႃႇပၼ်ႁဝ်းလႆႈလီလီၼႆၼႆ ႁဝ်းလူဝ်ႇလႆႈၶတ်းၸႂ်ဢဝ်ႁႂ်ႈမၼ်းလႆႈ ၸႂ်ႈႁိုဝ်လႃႇ။ လႆႈတြႃးၵမ်းလဵဝ်ႁဝ်းၼႆႉ တေဢမ်ႇပႆႇဝႃႈၵေႃႈ လႆႈလၢႆးမၼ်းဢိူဝ်ႈ။ ပေႃးလႆႈလၢႆးမၼ်းၼႆၵေႃႈ ႁဵတ်းၵႂႃႇႁဵတ်းၵႂႃႇၵေႃႈ ၸၢင်ႈလႆႈႁႃႉ ၸၢင်ႈလႆႈႁႃႉ ၸၢင်ႈလႆႈဢိူဝ်ႈ ၸၢင်ႈလႆႈဢိူဝ်ႈ။ ၸင်ႇဝႃႈ ၶတ်းၸႂ်ႁဵၼ်းပိင်ႇၺႃႇ ၸင်ႇဝႃႈ ပုၼ်ႈၽွၼ်း ပုၼ်ႈတြႃး လုၵ်ႈၼွင်ႉတပႄး မီးလၢႆမဵဝ်း ႁႃႈမဵဝ်း။ ၵႆႉလႅတ်းမဝ်ယႃႇလိုဝ်ႈ ထွမ်ႇၶေႃႈၸိုဝ်ႈၵႂၢမ်းသွၼ် ဢွၵ်ႇႁပ်ႉတပ်ႉႁူဝ်တၢင်း ယူႇဢိင်ၶၢင်းလဵင်ႉလူမ်ႈ ၶတ်းၸႂ်ႁဵၼ်းပိင်ႇၺႃႇ ပုၼ်ႈတႃႇ ဝတ်ႉတႃႇလုၵ်ႈၼွင်ႉ မီးႁႃႈယိူင်ႈၼႆယဝ်ႉၼႆ။ မိူဝ်ႈလဵဝ်ၼႆႉ ပေႃးဝႃႈယေႃးၵီႇၶဝ် ၶႂ်ႈပဵၼ်လုၵ်ႈၼွင်ႉတပႄးလီ ပေႃးၼႆၸိုင် ပေႃးႁႃႈပိူင်ၼႆႉတဵမ်ထူၼ်ႈ ႁဝ်းပဵၼ်လုၵ်ႈၼွင်ႉတပႄးလီယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ႁႃႈပိူင်ၼႆႉတဵမ်ထူၼ်ႈ ႁဝ်းပဵၼ်လုၵ်ႈၼွင်ႉတပႄးလီယဝ်ႉ။ ပေႃးၼႆ လုၵ်ႈၼွင်ႉတပႄးလီ ဢၼ်လီဢဝ်ၵုင်ႇမုၼ် ဢၼ်လီၼပ်ႉယမ် ဢၼ်လီယိူင်ႈၼႆႉ မီးၸဝ်ႈပႃးၼႆႉ ဢူဝ်း ၶႅမ်ႉၼႃႇ ၼႂ်းလေႃးၵႃႉၼႆႉ။ ၼၼ်ႉပဵၼ်ၽႂ်လႃႇ ဝႃႈၼႆၸိုင် ၸဝ်ႈဢႃႇၼၼ်ႇတႃႇၼႆႉ ၸွင်ႇယၢမ်ႈငိၼ်း။ ၸဝ်ႈဢႃႇၼၼ်ႇတႃႇ ၸဝ်ႈဢႃႇၼၼ်ႇတႃႇၼႆႉ ပဵၼ်ၼွင်ႉၶႅၼ်ႈတွင်ႉၵၼ်တင်းၽြႃးပဵၼ်ၸဝ်ႈ၊ ပဵၼ်လုၵ်ႈၸၢႆးၶုၼ်ဢမိတေႃးတၼ၊ ၼွင်ႉၶုၼ်ႁေႃၶမ်းသုတေႃးထၼ မိူင်းၵပိလဝတ်ႉၼႆႉ။ ၸဝ်ႈဢႃႇၼၼ်ႇတႃႇၼႆႉ ပဵၼ်ၼွင်ႉၶႅၼ်ႈတွင်ႉတင်းၽြႃး၊ ပဵၼ်ၼွင်ႉၶႅၼ်ႈတွင်ႉၽႂ်၊ ၽြႃးပဵၼ်ၸဝ်ႈၼေႃႈ။ မၼ်းၸဝ်ႈမႃးၼုင်ႈရႁၢၼ်းၼႆႉ မၼ်းၸဝ်ႈမႃးၼုင်ႈရႁၢၼ်း ႁူမ်ႈၵၼ်တင်းၽႂ်လႃႇၼႆ ၸဝ်ႈဢၼုရုတ်ႉထႃႇႁႄ၊ ၸဝ်ႈပတိယႁႄ၊ ၸဝ်ႈၵိမိလႁႄ၊ တေႇဝတႃႇႁႄ၊ ၶဝ်ၼုင်ႈရႁၢၼ်းၸွမ်းၵၼ်။ ပေႃးဝႃႈမၼ်းထွမ်ႇတြႃးၽြႃးပဵၼ်ၸဝ်ႈၼႆၵေႃႈ မၼ်းၸဝ်ႈၼႆႉ တူၵ်းပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၵႂႃႇ။ ၸဝ်ႈဢႃႇၼၼ်ႇတႃႇၼႆႉ ပဵၼ်သေႃးတႃႇပၼ်ႇပုၵ်ႉၵူဝ်ႇ။ မၼ်းလႆႈလုမ်းလႃးၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈတေလႆႈလုမ်းလႃးၽြႃးပဵၼ်ၸဝ်ႈမိူဝ်ႈလႂ်လႃႇ၊ လႆႈလုမ်းလႃးၽြႃးပဵၼ်ၸဝ်ႈ မိူဝ်ႈဝႃႇၸဝ်ႈလႆႈ 20 မၼ်းလႆႈလုမ်းလႃးၽြႃးပဵၼ်ၸဝ်ႈ ၶၢဝ်းတၢင်း 20 ဝႃႇၼႃႇ မၼ်းလႆႈလုမ်းလႃးၽြႃးပဵၼ်ၸဝ်ႈ။ ၵမ်းၼႆႉ ၸဝ်ႈဢႃႇၼၼ်ႇတႃႇၼႆႉ မၼ်းယွၼ်းသူးတီႈၽြႃးပဵၼ်ၸဝ်ႈသီႇဢၼ်ၼႃႇ။ ဢၼ်ၼႆႉလီဢဝ် လီၼပ်ႉယမ်ၼႃႇ။ ယေႃးၶီႇၶဝ်ထွမ်ႇလီလီၼႃႇ ပီႈၼွင်ႉၶဝ်ၵႃႇလီႇၼႃႇ။ ပေႃးၶႂ်ႈပဵၼ်လုၵ်ႈၼွင်ႉတပႄးလီၼႆႉ ၶႅမ်ႉၼႃႇ ဢၼ်ၼႆႉၼႃႇ။ ၸဝ်ႈဢႃႇၼၼ်ႇတႃႇ ယွၼ်းသူးတီႈၽြႃးပဵၼ်ၸဝ်ႈသီႇဢၼ်။ လၢႆဢၼ်၊ သီႇဢၼ်ၼႆႉ မၢႆၼိုင်ႈၼႆဝႃႈႁိုဝ် ပေႃးတၵႃႇၶဝ်ၽိတ်ႈပၢင်းသုမ်းသွမ်းတီႈမၼ်းၸဝ်ႈသေ မၼ်းၸဝ်ႈမႃးလဝ်ႈထိုင်ၽြႃးပဵၼ်ၸဝ်ႈ ပေႃးၼႆၸိုင် ႁႂ်ႈၽြႃးပဵၼ်ၸဝ်ႈႁပ်ႉတႃႇၼ ဢၼ်တၵႃႇၸႂ်ႉမၼ်းၸဝ်ႈမႃးလဝ်ႈၼၼ်ႉ ၼႆဝႃႈ။ ၸဝ်ႈတေၶိုၼ်းလၢတ်ႈထႅင်ႈၵမ်းၼိုင်ႈၼေႃႈ။ ပေႃးတၵႃႇၶဝ်ၽိတ်ႈပၢင်းသုမ်းသွမ်းတီႈမၼ်းၸဝ်ႈၼႆ မိူၼ်ၸိူင်ႉဝႃႈ တၵႃႇၶဝ်ၶႂ်ႈၽိတ်ႈပၢင်းၵၢပ်ႈသွမ်းတီႈၸဝ်ႈသြႃႇသုၶမ်းၼႆ ၸဝ်ႈ ပိူင်ၸဝ်ႈၵေႃႈ တႃႇႁဝ်းၽိတ်ႈပၢင်းပၼ်ၸဝ်ႈသြႃႇသုၶမ်းၼႆ မဵဝ်းၼၼ်ႉ မီးဢမ်ႇၸႂ်ႈ။ သင်ဝႃႈ ၸဝ်ႈႁဝ်းသမ်ႉၶိုၼ်းၵႂႃႇဝႃႈ တၵႃႇပီႈၼွင်ႉၵႃႇလီႇၶဝ် ၶႂ်ႈပၢင်းၸဝ်ႈသြႃႇႁေႃးတြႃးဝႃႈ ၶႂ်ႈပၢင်းၸဝ်ႈသြႃႇၵၢပ်ႈသွမ်းဝႃႈၼႆ ႁႂ်ႈၸဝ်ႈသြႃႇသုၶမ်းႁပ်ႉပၼ်ၶေႃႈၵႂၢမ်းဢၼ်ၸဝ်ႈၵႂႃႇလၢတ်ႈၼၼ်ႉၼႆ ပွင်ႇဝႃႈ ပေႃးတၵႃႇၶဝ်ၽိတ်ႈပၢင်းသုမ်းသွမ်းတီႈမၼ်းၸဝ်ႈသေ မၼ်းၸဝ်ႈမႃးလဝ်ႈထိုင်ၽြႃးပဵၼ်ၸဝ်ႈ ပေႃးၼႆ ႁႂ်ႈၽြႃးပဵၼ်ၸဝ်ႈႁပ်ႉႁွင်းတႃႇၼဝႃႈ။ ပေႃးၽြႃးပဵၼ်ၸဝ်ႈႁပ်ႉႁွင်းဝႃႈၼႆၸိုင် ၸဝ်ႈဢႃႇၼၼ်ႇတႃႇၵေႃႈ ၼႃႈမႆႈႁႃႉ ၼႃႈမႆႈဢႃႉ။ ၵူၺ်းၵႃႈ တႃႇၽြႃးပဵၼ်ၸဝ်ႈႁပ်ႉႁွင်းၼႆႉ မီး ဢၼ်ၼႆႉ မၼ်းယွၼ်းသူးမၢႆၼိုင်ႈၼႃႇ မၼ်းသူးမၢႆၼိုင်ႈ။ ၵမ်းၼႆႉ မၢႆသွင် ပေႃးပရိၵ်ႈသၢတ်ႈတီႈၵႆမႃး ၶႂ်ႈဝႆႈသႃၽြႃးပဵၼ်ၸဝ်ႈသေ လၢတ်ႈမႃးတီႈမၼ်း ပေႃးမၼ်းၸဝ်ႈမႃးဝႆႈထိုင်ၽြႃးပဵၼ်ၸဝ်ႈ ပေႃးၼႆၸိုင် ႁႂ်ႈၽြႃးပဵၼ်ၸဝ်ႈႁပ်ႉသေ ၶၢမ်ႇပူႇၸေႃႇဝႆႈသႃၵၼ်ႇတေႃး ၼႆဝႃႈ။ မိူၼ်ၸိူင်ႉ တၵႃႇၶဝ် လၢတ်ႈၸဝ်ႈ ႁဝ်းၶႃႈတေမႃးၵၼ်ႇတေႃးၸဝ်ႈသြႃႇသုၶမ်း လဝ်ႈဝႆႉပၼ်ၸဝ်ႈသြႃႇသုၶမ်းလႄႈ ပေႃးၸဝ်ႈႁဝ်းၵႂႃႇလဝ်ႈဝႆႉၼႆ ႁႂ်ႈၸဝ်ႈသြႃႇသုၶမ်း ပႂ်ႉႁပ်ႉႁူမ်ၸူမ်းတွၼ်ႈတၵႃႇၶဝ်ၵႂႃႇလီ တီႈပွင်ႇမႃးၸိူင်ႉၼႆ ပွင်ႇၼေႃႈ။ မီးလၢႆၶေႃႈ သွင်ၶေႃႈၼေႃႈ။ ဢၼ်ၼႆႉမၼ်းယွၼ်း မၢႆသၢမ် သင်ဝႃႈမၼ်းၸဝ်ႈမီးလွင်ႈထၢင်ႇထိူမ် ဢမ်ႇပွင်ႇၸႂ်ၼိူဝ်တြႃးၼၼ်ႉ ပေႃးၼႆၸိုင် သင်ဝႃႈမၼ်းၸဝ်ႈမီးလွင်ႈထၢင်ႇထိူမ် ဢမ်ႇပွင်ႇၸႂ်ၼိူဝ်တြႃး ပေႃးၼႆၸိုင် ႁႂ်ႈမၼ်းမီးသုၼ်ႇတွင်ႈထၢမ်ၽြႃးပဵၼ်ၸဝ်ႈ လွတ်ႈလွတ်ႈလႅဝ်းလႅဝ်း ႁႂ်ႈၽြႃးပဵၼ်ၸဝ်ႈတွပ်ႇပၼ်ၵူႈဢၼ် ၼႆဝႃႈ။ ဢၼ်ၼႆႉၵေႃႈ ပေႃးယေႃးၵီႇၶဝ်ဢမ်ႇပွင်ႇၼႆ ထၢမ်ၸဝ်ႈသြႃႇသုၶမ်း ၸွင်ႇလႆႈႁႃႉ ဢမ်ႇလႆႈႁႃႉ။ ပေႃးႁဝ်းဢမ်ႇပွင်ႇ လူဝ်ႇလႆႈထၢမ် ၸႂ်ႈၼေႃႈ။ ၵမ်းၼႆႉ ၵပ်းၵၢႆႇလွင်ႈၵၢၼ်ၽႃႇသႃႇသႃႇသၼႃႇၼႆႉ ႁဝ်းလူဝ်ႇလႆႈထၢမ်မုၼ်ၸဝ်ႈ ယွၼ်ႉပိူဝ်ႈသင် မုၼ်ၸဝ်ႈမၼ်းပဵၼ်ၵူၼ်းႁဵတ်းၵၢၼ်မၼ်းၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၸိူဝ်းၼႆႉ ၵပ်းၵၢႆႇလွင်ႈၵၢၼ်သႃႇသၼႃႇၼႆႉၼႆႉ ပေႃးႁဝ်းဢမ်ႇပွင်ႇၸႂ်ယဝ်ႉၼႆ ႁဝ်းသမ်ႉၵႂႃႇထၢမ်ၵေႃႉဢၼ်ဢမ်ႇႁူႉၼႆ ပေႃးၺႃးၵူၼ်းဢမ်ႇႁူႉ ပႃးၵၼ်လူႉတင်းမိူင်းဢႃႉ ၸွင်ႇၸႂ်ႈဢမ်ႇၸႂ်ႈ။ ၸွင်ႇဝႃႈ ပေႃးႁဵတ်းၵေႃႉၵူၼ်းဢမ်ႇႁူႉ ပႃးၵၼ်လူႉတင်းသဵင်ႈ ပေႃးၼႆ ပေႃးၵႂႃႇထၢမ်ၵူၼ်းဢမ်ႇႁူႉၼႆၵေႃႈ မၼ်းၵေႃႈဢမ်ႇယွမ်းသေ ဢိင်ၵိင်ႁူႉ ပေႃးၼႆ ႁဝ်းဢမ်ႇၵွႆၶီယဝ်ႉလႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၸွင်ႇဝႃႈ ပေႃးယေႃးၵီႇၶဝ်ဢမ်ႇပွင်ႇၸႂ်လွင်ႈထမ်းတြႃးၼႆ ၵူႈထၢမ်ၸဝ်ႈသြႃႇသုၶမ်းၵေႃႈ ပဵၼ်ၼႆပဵၼ်ၼႆ လႆႈထၢမ် ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉၵေႃႈ ၸဝ်ႈဢႃႇၼၼ်ႇတႃႇဝႃႈ သင်ဝႃႈမၼ်းၸဝ်ႈမီးလွင်ႈထၢင်ႇထိူမ်ၼိူဝ် ဢမ်ႇပွင်ႇၸႂ်ၼိူဝ်တြႃး ပေႃးၼႆၸိုင် ႁႂ်ႈလႆႈတွင်ႈထၢမ်ၽြႃးပဵၼ်ၸဝ်ႈၼႆႉ မၼ်းယွၼ်းမီးသၢမ်မဵဝ်း။ ထႅင်ႈဢၼ်ၼိုင်ႈ မၼ်းၼႆႉ တြႃးဢၼ်ၽြႃးပဵၼ်ၸဝ်ႈႁေႃးတၢင်ႇတီႈၼၼ်ႉ ႁႂ်ႈၶိုၼ်းမႃးႁေႃးပၼ်မၼ်းၸဝ်ႈဝႃႈ။ သႂ်ႇသတ်ႉထႃႇ ၶႂ်ႈထွမ်ႇတြႃးၼႆႉ ၵျႃႉႁႃႉ ၵျႃႉႁႃႉ။ ၸင်ႇဝႃႈ မၼ်းၸဝ်ႈၶႂ်ႈထွမ်ႇတြႃးတေႃႇတြႃး ဢၼ်ၽြႃးပဵၼ်ၸဝ်ႈၵႂႃႇႁေႃးၵူႈတီႈတီႈၼၼ်ႉၼႆ မၼ်းၸဝ်ႈႁႂ်ႈၶိုၼ်းမႃးႁေႃးပၼ်မၼ်းၸဝ်ႈၼႆ မၼ်းၸဝ်ႈယွၼ်းၽြႃးပဵၼ်ၸဝ်ႈ မီးလၢႆမဵဝ်း မီးသီႇမဵဝ်းၼေႃႈ။ မၢႆၼိုင်ႈ ပေႃးတၵႃႇၽိတ်ႈပၢင်းသုင်းသွမ်းတီႈမၼ်းၸဝ်ႈ မၼ်းမႃးလဝ်ႈထိုင်ၽြႃးပဵၼ်ၸဝ်ႈ ပေႃးၼႆၸိုင် ႁႂ်ႈၽြႃးပဵၼ်ၸဝ်ႈႁပ်ႉႁွင်းတႃႇၼတၵႃႇၼၼ်ႉ။ မၢႆသွင် ပေႃးပတိၵ်ႈသၢတ်ႈတီႈၵႆ ၶႂ်ႈမႃးဝႆႈသႃပူႇၸေႃႇၽြႃးပဵၼ်ၸဝ်ႈ လၢတ်ႈမႃးတီႈမၼ်းၸဝ်ႈ ပေႃးၼႆၸိုင် ယွၼ်းႁႂ်ႈၽြႃးပဵၼ်ၸဝ်ႈ ႁပ်ႉၶၢမ်ႇပူႇၸေႃႇဝႆႈသႃ။ မၢႆသၢမ် သင်ဝႃႈမၼ်းမီးလွင်ႈထၢင်ႇထိူမ် ဢမ်ႇပွင်ႇၸႂ်ၼိူဝ်တမ်းထမ်းတြႃးၽြႃးပဵၼ်ၸဝ်ႈ ပေႃးၼႆၸိုင် ႁႂ်ႈမၼ်းလႆႈတွင်ႈထၢမ်ၽြႃးပဵၼ်ၸဝ်ႈ လွတ်ႈလႅဝ်းလႄႈ ႁႂ်ႈၽြႃးပဵၼ်ၸဝ်ႈ သၢင်ႈလၢင်ႉပၼ်မၼ်းၸဝ်ႈ ပွင်ႇၸႂ်ၼေႃႈ။ ၵေႃႈလႆႈမၢႆသီႇ တြႃးဢၼ်ၽြႃးပဵၼ်ၸဝ်ႈႁေႃးတၢင်ႇတီႈၼၼ်ႉ ႁႂ်ႈၶိုၼ်းမႃးႁေႃးပၼ်မၼ်းၸဝ်ႈၼႆ မၼ်းၸဝ်ႈယွၼ်းလၢႆမဵဝ်း သီႇမဵဝ်း။ ၵေႃႈလႆႈ ဢၼ်ၼႆႉမၼ်းၸဝ်ႈယွၼ်းဝႆႉ ဢၼ်လီၼပ်ႉယမ်ၼႆႉ ဢၼ်ၸဝ်ႈပႄႇၼႆႉၼႆႉ မၼ်းၸဝ်ႈပႄႇပႅတ်ႈသူသီႇဢၼ်။ ဢၼ်ၼႆႉတၵႃႇၶဝ်ထွမ်ႇလႆႈလီလီ ၸဝ်ႈၼွင်ႉၶဝ်ထွမ်ႇလႆႈလီလီ မၼ်းလီၼပ်ႉယမ်။ ဢၼ်ၼႆႉ ၸဝ်ႈဢႃႇၼၼ်ႇတႃႇပႄႇပႅတ်ႈသူသီႇမဵဝ်း လၢႆမဵဝ်း သီႇမဵဝ်းၼႆႉ ပဵၼ်သင်လႃႇလႃႇလႃႇ ပေႃးၼႆၸိုင်ၼႆႉ မၢႆၼိုင်ႈဝႃႈ ၶဝ်ႈသွမ်းၽၵ်းသွမ်း ဢၼ်ၽြႃးပဵၼ်ၸဝ်ႈလႆႈမႃးၼၼ်ႉ ယႃႇပေပၼ်မၼ်းၸဝ်ႈ ယႃႇႁႂ်ႈမၼ်းၸဝ်ႈလႆႈႁပ်ႉဝႃႈ။ မၢင်ၸိူဝ်းၼႆႉ ပေႃးပဵၼ်ၶူဝ်းၶွင်သြႃႇသမႃး ၸွင်ႇၶႂ်ႈလႆႈႁႃႉ ဢမ်ႇၶႂ်ႈလႆႈႁႃႉ။ ၶႂ်ႈလႆႈဢိူဝ်ႈ။ ၼႆႉပဵၼ်ၸဝ်ႈသြႃႇၵဝ်ပၼ်ဢိူဝ်ႈၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ သင်ႇၵၢင်ႇ ၼႆႉပဵၼ် ပေႃးဝႃႈမႃးၵိၼ်ၶဝ်ႈၼႆႉ ၼႆႉပဵၼ်ၶဝ်ႈၽြႃးပဵၼ်ၸဝ်ႈၼႆႉ ၶဝ်ႈသွမ်းၵဝ်လႆႈၵိၼ် ၶဝ်ႈသွမ်းၽြႃးပဵၼ်ၸဝ်ႈၼႆႉ ၵႂႃႇၸွႆႈၼႆႉ ပိူၼ်ႈတၢင်ႇတၢင်ႇ ယႃႇႁႂ်ႈပဵၼ်ၼႆၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ပိူၼ်ႈႁဝ်းၵေႃႈ ၼႆႉၶူးဝႃးပေႃႈၸုမိူၼ်ၵဝ်ၼႆႉ ၼႆႉၵေႃႈသၢမ်ၼႆႉ ပိူၼ်ႈတၢင်းတႂ်ႈတၢင်းၼိူဝ်ၼေႃႈ။ တၢင်းၵႃလိၼႆႉ မီးတၢင်းတီႈၶဝ်ဢႃႈၼေႃႈ။ ဝႃႈၸဝ်ႈသြႃႇ ၼႆႉၶဝ်ႈသွမ်းၸဝ်ႈသြႃႇၼႆႉ ၸဝ်ႈဢႃႇၼၼ်ႇတႃႇတႄႉဝႃႈ ၶဝ်ႈသွမ်းၽၵ်းသွမ်း ဢၼ်ၽြႃးပဵၼ်ၸဝ်ႈၵႂႃႇတုင်းသွမ်းသေလႆႈမႃးၼၼ်ႉ ယႃႇပေပၼ်မၼ်းၸဝ်ႈဢႃႈ။ ပေႃးပၼ်ၼႆ ပိူၼ်ႈၼႆဝႃႈၼႃႇ ၶွင်တပႄးၼႃႇ ၸွင်ႇပိူၼ်ႈလႆႈသႄႉႁႃႉ ဢမ်ႇသႄႉႁႃႉ။ ယွၼ်ႉပိူဝ်ႈၵူဝ်ပိူၼ်ႈသႄႉ ယွၼ်ႉပိူဝ်ႈၵူဝ်ပိူၼ်ႈလႆႈဢၵုသူဝ်ႇလႄႈ မၼ်းၸဝ်ႈပေႇပႅတ်ႈၵမ်းလဵဝ်။ ၶဝ်ႈသွမ်းၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈၵႂႃႇတုင်းသွမ်းသေလႆႈမႃးၼၼ်ႉ ယႃႇပေပၼ်မၼ်း ယႃႇႁႂ်ႈမၼ်းၸဝ်ႈလႆႈႁပ်ႉၼႆ။ ယေႃးၵီႇၶဝ်ဝူၼ်ႉတူၺ်းလူး ၼမ်ႉၸႂ်ဢၼ်ၼၼ်ႉ လီၼပ်ႉယမ်ႁႃႉ ဢမ်ႇလီၼပ်ႉယမ်ႁႃႉ။ လီၼပ်ႉယမ်တႄႉတႄႉ။ သင်ၸိူဝ်ႉဝႃႈ ႁဝ်းလုၵ်ႈၼွင်ႉတပႄးၵေႃႈ မီးၸႂ်ၸိူဝ်ႉၼၼ် သြႃႇသမႃးလူး ၸွင်ႇလႆႈႁၵ်ႉႁႃႉ ဢမ်ႇႁၵ်ႉႁႃႉ။ ႁၵ်ႉဢိူဝ်ႈ ၸႂ်ႈဢိူဝ်ႈ။ ၵေႃႈၼႆ မၢႆသွင် သၢင်ႇၵၢၼ်းဢၼ်ပိူၼ်ႈလူႇမႃးတီႈၽြႃးပဵၼ်ၸဝ်ႈၼႆႉ ယႃႇပေပၼ်မၼ်းၸဝ်ႈ ယႃႇႁႂ်ႈမၼ်းၸဝ်ႈလႆႈႁပ်ႉ ၼႆႉ ဢၼ်ၼႆႉဢၼ် ၵေႃႈၼႆႉ ပေႃးသၢင်ႇၵၢၼ်းမႃးလူႇတီႈၸဝ်ႈသြႃႇ ၸဝ်ႈသြႃႇပႆႇတၼ်းပၼ် ႁဝ်းပေႃးၶႂ်ႈယွၼ်းဢဝ်လူး ၸွင်ႇၶႅမ်ႉယဝ်ႉၼၼ်ႉ။ ၸဝ်ႈသြႃႇပႆႇလႆႈၼိုင်ႈဢၵ်ႉၶပ်ႉ ပဵၼ်ပႆႇယၢမ်ႈၶမ်ယဝ်ႉၼႆ သၢင်ႇၵၢၼ်းၼႆႉၸႃႉၼႆၼႆႉ ပေႃးၸိူင်ႉၼၼ်တႄႉ ဢမ်ႇဢွင်ႇၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈၼၼ်ႉတႃႉၼႆႉ သၢင်ႇၵၢၼ်းဢၼ်ပိူၼ်ႈလူႇမႃးတီႈၽြႃးပဵၼ်ၸဝ်ႈၼၼ်ႉၼႆႉ ယႃႇပေပၼ်မၼ်းၸဝ်ႈ ယႃႇပေႁႂ်ႈမၼ်းၸဝ်ႈလႆႈႁပ်ႉၼႆ ၵမ်းလဵဝ် မၼ်းၸဝ်ႈယွၼ်းၵမ်းလဵဝ်ၼႃႇ။ ၸွင်ႇလီၼပ်ႉယမ်ႁႃႉ၊ လီၼပ်ႉယမ်တႄႉၼႃႇ။ ဢူဝ်း ၸဝ်ႈၼၼ်ႉတႃႉၼႆႉ ယွၼ်ႉပိူဝ်ႈသင်လႃႇမၼ်း ဢေႃႈ ပေႃးဝႃႈ ပိူၼ်ႈမႃးလူႇတၢၼ်း ၽြႃးပဵၼ်ၸဝ်ႈလႆႈသၢင်ႇၵၢၼ်းမႃးယဝ်ႉ မႃးပၼ်ၸဝ်ႈဢႃႇၼၼ်ႇတႃႇ ပိူၼ်ႈသမ်ႉတေသႄႉ ပုၼ်ႈမၼ်းၸဝ်ႈၵေႃႈဢမ်ႇလီ ဢၼ်ပိူၼ်ႈသႄႉ ပိူၼ်ႈသမ်ႉတေပဵၼ်ဢၵုသူဝ်ႇၼႆ ယွၼ်ႉပိူဝ်ႈၶႃသမ်ႉပဵၼ်ပီႈၼွင်ႉၶႅၼ်းတွင်ႉၵၼ်ၼႆ မၼ်းၸဝ်ႈဝူၼ်ႉၼမ်ႁႃႉ ဝူၼ်ႉၼမ်ႁႃႉ ဝူၼ်ႉပုၼ်ႈသုၼ်ႇတူဝ်မၼ်းသေဢမ်ႇၵႃး ဝူၼ်ႉပႃးၵူၼ်းဢၼ်တေသႄႉ ၵူဝ်ပဵၼ်ဢၵုသူဝ်ႇၼၼ်ႉထႅင်ႈၵႂႃႇ ၸွင်ႇၸႂ်ႈ။ ယွၼ်ႉပိူဝ်ႈၼၼ် လီၼပ်ႉယမ်။ ၵေႃႈၼႆသမ်ႉ မၢႆသၢမ် ထႅင်ႈဢၼ်ၼိုင်ႈ ယႃႇႁႂ်ႈမၼ်းၸဝ်ႈလႆႈၵိင်းၸွမ်းၵၼ် ၵျွင်းလင်လဵဝ်တင်းၽြႃးပဵၼ်ၸဝ်ႈ ၼႆႉ။ မၢင်ၸိူဝ်းၼႆႉ ဢမ်ႇၶႂ်ႈၽၢတ်ႇသြႃႇသမႃးလူး ၸွင်ႇၸႂ်ႈဢမ်ႇၸႂ်ႈ။ ၽွတ်ႈၽႅတ်ႈ ၽွတ်ႈၽႅတ်ႈ ၸွမ်းႁႂ်ႈမၼ်းၼွၼ်းၵူႈလဵဝ်ၵၼ်ဝႆႉႁိုဝ်။ ၸိူဝ်းၼၼ်ႉ ၸွင်ႇၶႅမ်ႉဢႃႈ ဢမ်ႇၶႅမ်ႉ။ ၼႆႉ ၸဝ်ႈဢႃႇၼၼ်ႇတႃႇၼႆႉ ဢမ်ႇႁဵတ်းလူးၼႆႉ။ ယႃႇႁႂ်ႈမၼ်းၸဝ်ႈလႆႈၵိင်းၸွမ်းၵၼ် ၵျွင်းလင်လဵဝ်ၵၼ်တင်းၽြႃးပဵၼ်ၸဝ်ႈၼႆႉ။ ပေႃးၽြႃးပဵၼ်ၸဝ်ႈၵိင်းလင်ၼၼ်ႉ မၼ်းၸဝ်ႈၵိင်းလင်ၼႆႉ ၼႆႉ မၼ်းၸဝ်ႈ ထၢင်ႇဝႃႈ တီႈၼိူဝ်သြႃႇသမႃးၼႆႉ ၸွင်ႇဢဝ်လႆႈသုၼ်ႇလႆႈသုၼ်ႇပဵၼ်သေဢိတ်း၊ ဢမ်ႇဢဝ်သုၼ်ႇလႆႈသုၼ်ႇပဵၼ်ဢိတ်းလူး။ လုမ်းလႃးဝႃႈလုမ်းလႃး ဢဝ်ၵုသူဝ်ႇဝႃႈဢဝ်ၵုသူဝ်ႇ ၸွင်ႇၸႂ်ႈဢမ်ႇၸႂ်ႈ။ ဢမ်ႇဢဝ်သုၼ်ႇလႆႈသုၼ်ႇပဵၼ်ၼႃႇ။ ဢၼ်ဢဝ်သုၼ်ႇလႆႈသုၼ်ႇပဵၼ် မၼ်းဝႃႈၸိူင်ႉႁိုဝ် ဢၼ်ဢဝ်ၼၼ်ႉ ပေႃးမီးလွင်ႈထၢင်ႇတိူမ် တြႃးႁႂ်ႈလႆႈတွင်ႈထၢမ် တြႃးဢၼ်ၽြႃးပဵၼ်ၸဝ်ႈၵႂႃႇႁေႃးတၢင်ႇတီႈ ႁႂ်ႈမႃးႁေႃးပၼ်မၼ်းၼႆႉ ဢၼ်ယွၼ်းသုၼ်ႇလႆႈသုၼ်ႇပဵၼ်ၼႆႉ ပဵၼ်ထမ်းတြႃးၵႃႈလူး ၸွင်ႇၸႂ်ႈဢမ်ႇၸႂ်ႈ။ လၢပ်ႈလႃႇၽ ငိုၼ်းၶမ်း ယႃႇထူးဢႃႇၼႃႇ ၸွင်ႇပႃးသေမဵဝ်း ဢမ်ႇပႃးၼႃႇ ယေႃးၵီႇၶဝ် ၸွင်ႇလီၼပ်ႉယမ်ႁႃႉ လီၼပ်ႉယမ်ဢိူဝ်ႈၼေႃႈ။ ယႃႇႁႂ်ႈမၼ်းလႆႈၵိင်းၸွမ်းၵၼ် ၵျွင်းလင်လဵဝ်ၵၼ်တင်းၽြႃးပဵၼ်ၸဝ်ႈၼႆဝႃႈ။ မိူၼ်တင်းၸဝ်ႈၵေႃႈဢမ်ႇလႆႈလူႇ ထိုင်ၸဝ်ႈမႃးလႆႈလူႇပိုၼ်းၸဝ်ႈၼႆႉ ၼပ်ႉယမ်တႄႉၼႃႇ ယေႃးၵီႇ ဢူဝ်း ၵျႃႉတႄႉလူင်ၼႆ။ ၵေႃႈၼႆ မၢႆသီႇ မၢႆသီႇ သမ်ႉဝႃႈႁိုဝ်ၼႆ ယႃႇပေႁွင်ႉမၼ်းၵျွႉၸွမ်းၽြႃးပဵၼ်ၸဝ်ႈ ၵႂႃႇတီႈႁိူၼ်းတၵႃႇဢၼ်ၽိတ်းပၢင်းဝႃႈ ၼေႃႈ။ ပေႃးၽြႃးပဵၼ်ၸဝ်ႈတေၵႂႃႇသုင်းၸွမ်းႁိူၼ်းတၵႃႇ ၽြႃးပဵၼ်ၸဝ်ႈတေၵႂႃႇၸွမ်းႁိူၼ်းတၵႃႇဢၼ်သထေးၸိူဝ်းၼႆႉ ယႃႇပေႁွင်ႉပႃးမၼ်း သမ်ႉပႆႇဝႃႈၸိူင်ႉၼႆထႅင်ႈၵွၼ်ႇ။ မၢင်ၸိူဝ်းၼႆႉ ၵူဝ်ဢမ်ႇလႆႈၸွမ်းႁႃႉ သင်ႁိုဝ် မၢင်ၸိူဝ်းၵူဝ်ဢမ်ႇလႆႈၸွမ်း ပေႃးလႆႈယုမ်ႇသင်ႇၵႃႇၼႆ ပႂ်ႉဝႆႉဢဝ်တၢင်ႇတီႈၶဝ်ဢႃႈၼေႃႈ။ မဵဝ်းၼၼ်ႉ ၸွင်ႇၶႅမ်ႉ ပေႃးၼႆ ၸဝ်ႈဢႃႇၼၼ်ႇတႃႇၼႆႉဝႃႈ ဢူဝ်ႈ ယႃႇပေႁွင်ႉမၼ်းၵျွႉၸွမ်းၽြႃးပဵၼ်ၸဝ်ႈ တီႈႁိူၼ်းတၵႃႇဢၼ်ၽိတ်းပၢင်းၼႆ။ ပေႃးၼႆဝႃႈ ၶႂ်ႈပိုင်ႈဢိင်ၽြႃးပဵၼ်ၸဝ်ႈႁႂ်ႈလႆႈၸိုဝ်ႈသဵင်၊ ၶႂ်ႈပိုင်ႈဢိင်ၽြႃးပဵၼ်ၸဝ်ႈႁႂ်ႈလႆႈဢုတ်ႉၸႃႇၶူဝ်းၶွင်၊ ၶႂ်ႈပိုင်ႈဢိင်ၽြႃးပဵၼ်ၸဝ်ႈႁႂ်ႈလႆႈငိုၼ်းၶမ်း၊ ၶႂ်ႈပိုင်ႈဢိင်ၽြႃးပဵၼ်ၸဝ်ႈႁႂ်ႈပိူၼ်ႈထၢင်ႇယႂ်ႇၸွင်ႇၸဝ်ႈ မီးသေမဵဝ်း၊ ဢမ်ႇမီးသေမဵဝ်း ၸႂ်ႈႁိုဝ်လႃႇ။ ဢူဝ်ႈ ပေႃးမႃးတူၺ်းၸိူင်ႉၼႆ ၸွင်ႇလီၼပ်ႉယမ်ႁႃႉ လီၼပ်ႉယမ်ႁႃႉ၊ လီၼပ်ႉယမ်တႄႉတႄႉၼႆ။ ၸင်ႇဝႃႈ ပေႃးမႃးတူၺ်း လုၵ်ႈၼွင်ႉလီဢၼ်ဝႃႈၼႆႉၼႆ ႁဝ်းတေလႆႈမႃးဢဝ်ၽႂ်တႅၵ်ႈလႃႇၼႆ ၼႂ်းလေႃးၵႃႉၼႆႉ ပဵၼ်ၸဝ်ႈဢႃႇၼၼ်ႇတႃႇၼၼ်ႉၼႃႇ ၸွင်ႇၸႂ်ႈ။ ပဵၼ်ၸဝ်ႈဢႃႇၼၼ်ႇတႃႇၼႃႇ ၸဝ်ႈဢႃႇၼၼ်ႇတႃႇၼႆႉ ဢၼ်မၼ်းပေႉပႅတ်ႈသုသီႇဢၼ် သုသီႇဢၼ်ၼၼ်ႉ မၢႆၼိုင်ႈ ၶဝ်ႈသွမ်းၽၵ်းသွမ်း ဢၼ်ၽြႃးပဵၼ်ၸဝ်ႈလႆႈမႃးၼၼ်ႉ ယႃႇပေပၼ်မၼ်း ယႃႇပေႁႂ်ႈမၼ်းၸဝ်ႈလႆႈႁပ်ႉ။ မၢႆသွင် သၢင်ႇၵၢၼ်းဢၼ်ပိူၼ်ႈလူႇတီႈၽြႃးပဵၼ်ၸဝ်ႈၼၼ်ႉ လူႇမႃးတီႈၽြႃးပဵၼ်ၸဝ်ႈၼၼ်ႉ ယႃႇပေပၼ်မၼ်း ယႃႇပေႁႂ်ႈမၼ်းၸဝ်ႈလႆႈႁပ်ႉ။ မၢႆသၢမ် ယႃႇပေႁႂ်ႈမၼ်းၸဝ်ႈလႆႈၵိင်းၸွမ်းၵၼ်တင်းၽြႃးပဵၼ်ၸဝ်ႈ ၵျွင်းလင်လဵဝ်ၵၼ်။ မၢႆသီႇ ယႃႇပေႁွင်ႉမၼ်းၸဝ်ႈၵျွႉၸွမ်းၽြႃးပဵၼ်ၸဝ်ႈ ၵႂႃႇတီႈႁိူၼ်းတၵႃႇဢၼ်ၽိတ်းပၢင်းၼႆ။ ဢၼ်တႃႇတေဢဝ်သုၼ်ႇလႆႈသုၼ်ႇပဵၼ် ဢိင်ၸႃႇသမႃးႁႄလႄႈ လႆႈလၢပ်ႈလႃႇၽႃႉၸႃႉၵႂႃႇ ၸိုဝ်ႈသဵင်လႆႈၼႃႈလႆႈတႃၼႆႉ မၼ်းၸဝ်ႈဢမ်ႇဢဝ်သေမဵဝ်းလူး။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၼႆ လီၼပ်ႉယမ်ႁႃႉ ဢမ်ႇလီၼပ်ႉယမ်ႁႃႉ၊ လီၼပ်ႉယမ်တႄႉတႄႉၼႆ။ ၸင်ႇဝႃႈ ၸိူဝ်းႁဝ်းႁႃး ပဵၼ်လုၵ်ႈၼွင်ႉတပႄး သပေႃႇသိၼ်ထမ်းဝုၼ်းၸုမ်ႉၼႆသင် ႁဝ်းပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ၊ ႁဝ်းပဵၼ်လုၵ်ႈၼွင်ႉတပႄးၸဝ်ႈသြႃႇသုၶမ်း၊ ပဵၼ်လုၵ်ႈၼွင်ႉတပႄးၶူးဝႃးပေႃႈၸိူဝ်းၼႆႉၼႆ မဵဝ်းဢၼ်ႁဝ်းဢမ်ႇပွင်ႇၸႂ် ဢၼ်ႁဝ်းလူဝ်ႇတွင်ႈလူဝ်ႇထၢမ် ၸႃႉၵႂႃႇတင်းမူတ်းတင်းသဵင်ႈၸိူဝ်းၼၼ်ႉၼႆ ႁဝ်းလူဝ်ႇထၢမ်ႁႃးထတ်း ႁဝ်းလူဝ်ႇထၢမ်ၸႅင်ႈၸႅင်ႈ။ ယဝ်ႉၵေႃႈ ပုၼ်ႈၽွၼ်း လုၵ်ႈၼွင်ႉတပႄး မီးလၢႆမဵဝ်း၊ မီးႁႃႈမဵဝ်း။ ၵႆႉလႅတ်းမဝ်ယႃႇလိုဝ်ႈ၊ ထွမ်ႇၶေႃႈသိုဝ်ႈၵႂၢမ်းသွၼ်၊ ဢွၵ်ႇႁပ်ႉတပ်ႉႁူဝ်တၢင်း၊ ယူႇဢိင်ၶၢင်းလဵင်ႉလူမ်ႈ၊ ၶတ်းၸႂ်ႁဵင်းပိင်ႇၺႃႇ။ ဝတ်ႉတႃႇလုၵ်ႈၼွင်ႉ မီးႁႃႈယိူင်ႈၼႆႉယဝ်ႉ။ ပေႃးဝႃႈ ယေႃးၵီႇႁဝ်းၶဝ် ၸိူဝ်းႁဝ်းတင်းမူတ်းတင်းသဵင်ႈ ပုၼ်ႈၽွၼ်းႁႃႈပိူင်ၼႆႉ တဵမ်ထူၼ်ႈ ပေႃးၼႆၸိုင် ၼိုင်ႈ ႁဝ်းၵႆႉၼင်ႈတြႃး ၸွမ်းၼင်ႇသြႃႇသမႃး လၢတ်ႈပၼ်ဝႆႉ။ သွင် ထွမ်ႇၶေႃႈသိုဝ်ႈၵႂၢမ်းသွၼ် ၸွမ်းၼင်ႇသြႃႇသမႃးသင်ႇဝႆႉ ၵျၢင်ႉၸိူင်ႉၼႆလႄႈ လၢတ်ႈၸိူင်ႉၼႆလႄႈ ႁဵတ်းၸိူင်ႉၼႆ ယၵ်ႉၸိူင်ႉၼႆလႄႈ တူၺ်းၸိူင်ႉၼႆ ဝႆႉဝၢင်းၸႂ်ၸိူင်ႉၼႆလႄႈ ႁဝ်းႁဵတ်းၸွမ်း။ သၢမ်ၼႆႉ ဢွၵ်ႇႁပ်ႉတပ်ႉႁူဝ်တၢင်း ပေႃးသြႃႇသမႃးမႃးႁပ်ႉ ဢွၵ်ႇႁပ်ႉတပ်ႉႁူဝ်တၢင်း ႁပ်ႉႁူမ်ၸူမ်းတွၼ်ႈ။ မၢႆသီႇ ႁဵတ်းဝေႇယႃႇဝိၸႃႉ။ မၢႆႁႃႈ ၶတ်းၸႂ်ႁဵတ်းၵၢၼ်တြႃးႁဝ်း ပေႃးၼႆၸိုင် ယိူင်းဢၢၼ်းဢၼ်ယေႃးၵီႇႁဝ်းၶဝ် ၶႂ်ႈလႆႈမၵ်ႉတြႃး ပူႇတြႃး ဢၼ်ဝႃႈၼၼ်ႉ ၸွင်ႇတေလႆႈႁႃႉ ဢမ်ႇလႆႈႁႃႉ။ ဢမ်ႇႁိုင်ၸဵဝ်းလႄႈၼၼ်ႉ ၸၢင်ႈလႆႈႁႃႉ ဢမ်ႇၸၢင်ႈလႆႈႁႃႉ။ ၼိုင်ႈ ႁဝ်းသမ်ႉၶၢၼ်ႉ၊ သွင် ၵႂၢမ်းသြႃႇသမႃးၵေႃႈဢမ်ႇထွမ်ႇ ၵႂၢမ်းသြႃႇသမႃးၵေႃႈဢမ်ႇထွမ်ႇ။ ၵေႃႈလႆႈသၢမ် ႁူမ်ၸူမ်းၵေႃႈဢမ်ႇႁူမ်ၸူမ်း၊ သီႇ ဝေႇယႃႇဝိၸႃႉၵေႃႈဢမ်ႇႁဵတ်း၊ ႁႃႈ ဢမ်ႇၶတ်းၸႂ်ၼင်ႈ ဢမ်ႇၶတ်းၸႂ်ထွမ်ႇတြႃး ပေႃးၼႆၵေႃႈ တႃႇတေလႆႈတြႃးၼႆႉ ၸွင်ႇတေလႆႈႁႃႉ ဢမ်ႇလႆႈ။ ပေႃးႁဝ်းပဵၼ်လုၵ်ႈၼွင်ႉတပႄးပိူၼ်ႈ ႁဝ်းပဵၼ်လုၵ်ႈၼွင်ႉတပႄးၼႂ်းမေႃသွၼ်ပိူၼ်ႈၼႆၵေႃႈ တႃႇတေမေႃပိင်ႇၺႃႇၼႆႉ မၼ်းဢမ်ႇမေႃလႆႈၼႆ။ ၸင်ႇဝႃႈ မိူဝ်ႈၼႆႉၼႆႉ ၸဝ်ႈမႃးၽၢၵ်ႇတွၼ်ႈပၼ် ယေႃးၵီႇႁဝ်းၶဝ် ႁူဝ်ၶေႃႈတြႃးဝႃႈၵေႃႈ လုၵ်ႈၼွင်ႉလီ ဝႃႈၵေႃႈ လုၵ်ႈၼွင်ႉလီ။ ပေႃးႁဝ်းၸွမ်းၼင်ႇဢၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၼႆတႄႉၵေႃႈ ႁဝ်းပဵၼ်လုၵ်ႈၼွင်ႉလီ ပေႃးၼႆ သြႃႇသမႃးႁဝ်း ၸွင်ႇတေႁၵ်ႉၶႃႈ ဢမ်ႇႁၵ်ႉၶႃႈ။ ပေႃးၼႆ ပေႃးသြႃႇသမႃးႁၵ်ႉ ပေႃးၼႆၵေႃႈ ႁဝ်းၵေႃႈသမ်ႉဝူၼ်ႉတြႃး လုၵ်ႈၼွင်ႉတပႄးႁႃႈပိူင်တဵမ်ထူၼ်ႈ ပေႃးၼႆ ပေႃးၼႆၸိုင်ၼႆ ပိင်ႇၺႃႇဢၼ်ႁဝ်းၶႂ်ႈမေႃ ဢမ်ႇၼၼ်ၵေႃႈ တြႃးဢၼ်ႁဝ်းၶႂ်ႈလႆႈၼၼ်ႉၼႆ ႁဝ်းၸၢင်ႈလႆႈႁႃႉ ဢမ်ႇၸၢင်ႈလႆႈႁႃႉ။ ႁဝ်းၸၢင်ႈမေႃႁႃႉ ဢမ်ႇၸၢင်ႈမေႃႁႃႉ။ ယိူင်းဢၢၼ်းဢၼ်ႁဝ်းၶႂ်ႈထိုင်ၼၼ်ႉ ၸွင်ႇတေၽႅဝ်ႁႃႉ ဢမ်ႇၽႅဝ်ႁႃႉ။ ၽႅဝ်။ ၸင်ႇဝႃႈ ပေႃးမႃးတူၺ်းမိူၼ်ၼင်ႇ ၸဝ်ႈဢႃႇၼၼ်ႇတႃႇၼႆႉ ယွၼ်ႉပိူဝ်ႈမၼ်းၸဝ်ႈပဵၼ်လုၵ်ႈၼွင်ႉတပႄးလီလႄႈၼႆ ၽြႃးပဵၼ်ၸဝ်ႈၸင်ႇဢၢပ်ႈပၼ်ပွႆႉမၼ်းႁႃႈဢၼ်ၵမ်းလဵဝ်။ ပွႆႉလၢႆဢၼ်ၵေႃႈ မၢႆၼိုင်ႈ တၢင်းႁူႉတၢင်းႁၼ်ၼမ် ပႁုသုတ ဢေႇတတၵႃႉ ၼႆႉ ဢၼ်ၼိုင်ႈ။ ယွၼ်ႉပိူဝ်ႈမၼ်းမီးၸဝ်ႈတၢင်းႁူႉယႂ်ႇတၢင်းႁၼ်ၼမ် ယွၼ်ႉပိူဝ်ႈသင်လႃႇၼႆ မၼ်းလႆႈလုမ်းလႃးၽြႃးပဵၼ်ၸဝ်ႈ မၼ်းလႆႈထွမ်ႇတြႃးၼမ် လိူဝ်သေၼၼ်ႉၵမ်း မၼ်းၸဝ်ႈယွၼ်းဝႃႈ မိူဝ်ႈၵႆႈ ဢၼ်ႁေႃးတၢင်ႇတီႈၼၼ်ႉၵေႃႈ ႁႂ်ႈႁေႃးပၼ်မၼ်းၼႆ ၸင်ႇဝႃႈႁၢမ်ႈဝႃႈ တၢင်းႁူႉၼမ်ၼႃႇ။ ၵေႃႈၼႆ မၢႆသွင် သတိ လွင်ႈမၢႆတွင်း သတိမၼ်းၶႅမ်ႉၼႃႇ သတိတြႃးၶႅမ်ႉၼႃႇ ဢၼ်ၼႆႉ သတိမၼ်ႇတ ဢေႇတတၵ ၼႆႉ ဢၼ်ၼႆႉၵေႃႈမၼ်းလႆႈ။ ၵေႃႈၼႆ မၢႆသၢမ် လွင်ႈၼိမ်မၼ်ႈ လွင်ႈၼိမ်မၼ်ႈၼႆႉ မီးဢိၼ်ႇတြေႇၼႆႉၵေႃႈ တဵမ်ထူၼ်ႈၼႃႇ ၼိမ်မၼ်ႈ ထိတိမၼ်ႇတ ဢေႇတတၵ ၼႆႉၼႃႇ။ ၵေႃႈၼႆ မၢႆသီႇ မီးပိၺ်ႇၺႃႇ ပိၺ်ႇၺႃႇၵေႃႈ ၶႅမ်ႉၼႃႇဝႃႈ ၵတိမၼ်ႇတ ဢေႇတတၵ။ ၵေႃႈၼႆ မၢႆႁႃႈ လုမ်းလႃးတူၺ်းထိုင် ၽြႃးပဵၼ်ၸဝ်ႈလႄႈ ဢုပထႃႇ ဢုပထႃႇၵ ဢေႇတတၵ ၼႆႉ မၼ်းလႆႈႁဵတ်းဝေႇဝိၸႃႇ လုမ်းလႃးၽြႃးပဵၼ်ၸဝ်ႈၼႆႉ ယွၼ်ႉပိူဝ်ႈ မၼ်းလႆႈလုမ်းလႃးၽြႃးပဵၼ်ၸဝ်ႈလႄႈ ဝေႇဝိၸႃႇ ၵုသူဝ်ႇၵေႃႈလႆႈ ႁဵမ်ၵႃႈ ပႆလႆႈပႃးပွႆႉမၼ်းၸဝ်ႈၵွၼ်ႇ။ ယွၼ်ႉပိူဝ်ႈပဵၼ်လုၵ်ႈၼွင်ႉတပႄးလီလႄႈ ဢေႇတတၵ ၼႆႉ လႆႈလၢႆမဵဝ်း ႁႃႈမဵဝ်း။ မၢႆၼိုင်ႈ တၢင်းႁူႉယႂ်ႇ တၢင်းႁၼ်ၼမ်ၵေႃႈမၼ်းလႆႈ။ မၢႆသွင် သတိၵေႃႈမၼ်း ၵပ်းၵၢႆႇလွင်ႈသတိၵေႃႈမၼ်းလႆႈ။ မၢႆသၢမ် ၵပ်းၵၢႆႇလွင်ႈသမႃႇထိ လွင်ႈၼိမ်မၼ်ႈၵေႃႈမၼ်းလႆႈ။ မၢႆသီႇ ၵပ်းၵၢႆႇလွင်ႈပိၺ်ႇၺႃႇၵေႃႈမၼ်းလႆႈ။ မၢႆႁႃႈ ၵပ်းၵၢႆႇလႄႈ ဢၼ်မၼ်းႁဵတ်းဝေႇဝိၸႃႇ လုမ်းလႃးၽြႃးပဵၼ်ၸဝ်ႈၵေႃႈမၼ်းလႆႈၼႆ။ ၸင်ႇဝႃႈ ယွၼ်ႉပိူဝ်ႈမၼ်းပဵၼ်လုၵ်ႈၼွင်ႉတပႄးလီလႄႈၼႆႉ ၸဝ်ႈဢႃႇၼၼ်ႇတႃႇၼႆႉၼႆႉ မၼ်းၸဝ်ႈပဵၼ်ရႁၼ်းတႃႇၵႃႇၼႆႉ ဝၼ်းပထမသင်ႇၶႃႇယၼႃႇၼၼ်ႉႁေ မိူဝ်ႈမၼ်းပဵၼ်ၸဝ်ႈရႁၼ်းတႃႇၼၼ်ႉၼႆႉ လၢၵ်ႇလၢၵ်ႇလၢႆးလၢႆး မိူၼ်ပိူၼ်ႈဝႃႈ ယေႃးၵီႇႁဝ်းၶဝ် မၼ်းၸဝ်ႈပဵၼ်ရႁၼ်းတႃႇၼႆႉ ၼင်ႈႁေပဵၼ်ၵေႃႈဢမ်ႇၸႂ်ႈ၊ ၵိင်ႇႁေပဵၼ်ၵေႃႈဢမ်ႇၸႂ်ႈ၊ ပႆတၢင်းႁေပဵၼ်ၵေႃႈဢမ်ႇၸႂ်ႈ၊ ၸုၵ်းႁေပဵၼ်ၵေႃႈဢမ်ႇၸႂ်ႈ၊ ပဵၼ်ရႁၼ်းတႃႇၼႆႉၼႆႉ မိူၼ်ၸိူင်ႉမိူင်းတိုၵ်ႉၶူၼ်လုၵ်ႉၸိူင်ႉၼၼ် မိူၼ်ၸိူင်ႉၼင်ႈၵေႃႈဢမ်ႇၸႂ်ႈ ၸုၵ်းၵေႃႈဢမ်ႇပဵၼ် ပဵၼ်ၼႂ်းၸႄႈၵၢင်ၼၼ်ႉဝႃႈ မၼ်းပဵၼ်လၢၵ်ႇလၢၵ်ႇလၢႆးလၢႆးလႄႈ ပိူၼ်ႈၼႃႇ ၸဝ်ႈဢႃႇၼၼ်ႇတႃႇၼႆႉ။ ယဝ်ႉၵေႃႈ ဢဝ်ၼိပ်ႉပၢၼ်ႇၼႆႉ မၼ်းဢဝ်တီႈၼႆႈ မၼ်းဢဝ်ၼႂ်းမိူင်း ဢၼ်ၼၼ်ႉ ဢဝ်ၼိူဝ်ၵၢင်ႁၢဝ်ဢဝ်ဢႃႈ။ ၸင်ႇဝႃႈ ပေႃးမႃးတူၺ်း လုၵ်ႈၼွင်ႉလီ ဢၼ်ဝႃႈၼႆႉ ပေႃးၶႂ်ႈႁႂ်ႈသြႃႇသမႃးႁၵ်ႉႁဝ်း ပေႃးၶႂ်ႈႁႂ်ႈသြႃႇသမႃးတူၺ်းထိုင်ႁဝ်း ပေႃးၶႂ်ႈႁႂ်ႈသြႃႇသမႃးမဵတ်ႉတႃႇသြႃႇသမႃးထိုင်ႁဝ်း ပေႃးၼႆၸိုင် ႁဝ်းလူဝ်ႇလႆႈပဵၼ်လုၵ်ႈၼွင်ႉလီ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၶႂ်ႈႁဵတ်းလုၵ်ႈၼွင်ႉ ပေႃးၶႂ်ႈမီးလုၵ်ႈၼွင်ႉလီၵေႃႈ တေလႆႈၶတ်းၸႂ်ႁဵတ်းလုၵ်ႈၼွင်ႉလီပိူၼ်ႈဢွၼ်တၢင်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၶႂ်ႈမီးတပႄးလီၵေႃႈ တေလႆႈၶတ်းၸႂ်ႁဵတ်းသင် တပႄးလီပိူၼ်ႈဢွၼ်တၢင်း။ ပေႃးပဵၼ်တပႄးလီပေႃးၼႆၵေႃႈ ၸွမ်းၼင်ႇၵၢင်ၸႂ် ဢၼ်သြႃႇသမႃးၶႂ်ႈပဵၼ် ဢၼ်သြႃႇသမႃးၶႂ်ႈသင်ႇသွၼ်ပၼ်ႁဝ်းၼၼ်ႉၵေႃႈ ၶဝ်လႆႈသင်ႇသွၼ်ပၼ်ႁဝ်း ၶႅမ်ႉၶႅမ်ႉလႅပ်ႈလႅပ်ႈႁေ ယိူင်းဢၢၼ်းႁဝ်းၶႂ်ႈပဵၼ်ၼၼ်ႉၵေႃႈ တဵမ်ထူၼ်ႈၼႆ။ ယွၼ်ႉပိူဝ်ႈၸိူင်ႉ မိူဝ်ႈတၼ်းဝၼ်းမိူဝ်ႈၼႆႉ ၸဝ်ႈမႃးၽၢၵ်ႇတွၼ်ႈပၼ် သိုဝ်ႈႁူဝ်ၶေႃႈတြႃးဝႃႈ လုၵ်ႈၼွင်ႉလီၼႆ ႁႂ်ႈဢွၼ်ၵၼ်ၶတ်းၸႂ်ပဵၼ်လုၵ်ႈၼွင်ႉလီသေ ထွမ်ႇၸူးဢဝ်ၵႂၢမ်းသြႃႇသမႃး မိူၼ်ၸိူင်ႉၽြႃးပဵၼ်ၸဝ်ႈ မိူၼ်ၸိူင်ႉၸဝ်ႈသြႃႇသုၶမ်း မိူၼ်ၸိူင်ႉၶူးဝႃးပေႃႈဝုၼ်းသုမ်ႉႁဝ်းသေလႄႈ ဢွၼ်ၵၼ်ႁဵတ်းၵၢၼ်လေႃးၵီႇၵေႃႈ ႁႂ်ႈၶိုၼ်ႈယႂ်ႇ ႁဵတ်းၵၢၼ်လေႃးၵုတ်ႉတရႃႇၵေႃႈ ႁႂ်ႈၶိုၼ်ႈယႂ်ႇသေ ႁႂ်ႈလႆႈသဵဝ်ႈထူပ်းတြႃးထူးတြႃးမျၢတ်ႈ တြႃးသႅပ်ႇတြႃးမၢၼ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။